ထမ်ႇမတြႃး ဢၼ်ၸိုဝ်ႈဝႃႈ ႁိုဝ်ႈဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈ ႁေႃးဝႆႉမိူဝ်ႈဝၼ်းထီႉ 6 လိူၼ် 9 ပီ 2562 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉ ႁႂ်ႈႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်းၼႆ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယဝ်ႉၵေႃႈ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈၼႃႇၼႆ မၼ်းတေၵၼ်ႈတေသၼ်ႇ ယဝ်ႉၵေႃႈ တေပဵၼ်သတိၼမ်ၼႃၵႂႃႇ။ ၵေႃႈၼႆ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉတၼႆ ၶႂ်ႈလပ်းငဝ်ႁဝ်းၼွၼ်း ႁဵတ်းႁႂ်ႈႁဝ်းၵႂႃႇႁၼ်ၼိမိတ်ႈတႂ်ႈၼိမိတ်ႈၼိူဝ်ၼႆ။ ၸွင်ႇတေဝႃႈ မၸ်ႉၸျိမပတိပတႃႇၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ၵပ်းၵၢႆႇလူၺ်ႈၵၢၼ်ၼင်ႈႁဝ်းၼႆႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉၼႆ ဢၼ်လႂ်သေဢၼ်ၼႆ မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ မၼ်းတေမႃးတီႈဢၼ်ၸႂ်ႁူႉသဵင်ႈသဵင်ႈ။ ၸွင်ႇတေဝႃႈ သဵင်တီႈဢၼ်ႁဝ်းလႆႈထွမ်ႇငိၼ်းယူႇၼၼ်ႉၵေႃႈၼႆ သဵင်ၵေႃႉၼႆႉ သဵင်ၵေႃႉၼၼ်ႉ သဵင်တူဝ်ၼႆႉ သဵင်ၵေႃႉၼႆႉၵေႃႉၼၼ်ႉ သဵင်ၵူၼ်းၵေႃႉၼႆႉ သဵင်လူတ်ႉ သဵင်ၵႃး သဵင်သင်ၼႆ မၼ်းမီးၼႆ။ ပေႃးႁဝ်းမၵ်းမၼ်ႈမၼ်းမီးၼႆ မၼ်းတေမီး လီထွမ်ႇ ဢမ်ႇလီထွမ်ႇ ၶႂ်ႈထွမ်ႇ ဢမ်ႇၶႂ်ႈထွမ်ႇၼႆ မၼ်းတေပေႃႇၵိူတ်ႇၶိုၼ်ႈမႃး။ မိူၼ်ၼင်ႇႁၢင်ႈတီႈႁဝ်းလႆႈႁၼ်ယူႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းမၵ်းမၼ်ႈဝႃႈမၼ်းမီးၼႆ မၼ်းတေမီးႁၢင်ႈလီႁၢင်ႈၸႃႉ။ ဢၢႆၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးဝႃႈမၼ်းမီးၼႆႉ မၼ်းတေမီးႁွမ်မဵၼ်။ ဢရသႃႇ တီႈဢၼ်ႁဝ်းလႆႈၵိၼ်ယူႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းမၵ်းမၼ်ႈဝႃႈမၼ်းမီးၼႆၵေႃႈ မၼ်းတေမီးၸိူၵ်ႈၵိၼ် ဢမ်ႇၸိူၵ်ႈၵိၼ် တေပေႃႇၵိူတ်ႇၶိုၼ်ႈ။ မိူၼ်ၼင်ႇတူဝ်တီႈဢၼ်ႁဝ်းလႆႈတုမ်ႉတိူဝ်ႉယူႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းမၵ်းမၼ်ႈမၼ်းမီးၼႆၵေႃႈ မၼ်းတေမီး လီၼုင်ႈၼႃႇ ဢမ်ႇလီၼုင်ႈ မၼ်းတေပေႃႇၵိူတ်ႇၶိုၼ်ႈ။ ၸွင်ႇၼႆဝႃႈ ႁဝ်းတေလႆႈမၵ်းမၼ်ႈၸိူင်ႉၼင်ႇႁိုဝ်လႃႇ။ သဵင်တီႈႁဝ်းလႆႈထွမ်ႇငိၼ်းသင်ၵေႃႈယဝ်ႉ မၼ်းပဵၼ်သဵင်မၼ်းလၢႆၵူၺ်းၼႆႉ မၼ်းဢမ်ႇမီးသဵင်ဢၼ်ၼႆႉဢၼ်ၼၼ်ႉ။ ပေႃးဝႃႈမၼ်းဢမ်ႇမီးသဵင်ဢၼ်ၼႆႉဢၼ်ၼၼ်ႉ မၼ်းပဵၼ်သဵင်မၼ်းလၢႆၼႆၵေႃႈ မၼ်းၵေႃႈယဝ်ႉၵႂႃႇတီႈသဵင်ၼၼ်ႉ။ ႁၢင်ႈၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ မၼ်းပဵၼ်ႁၢင်ႈမၼ်းလၢႆၵူၺ်း ဢၢႆမၼ်းလၢႆၵူၺ်းၼႆႉ။ ဢရသႃႇ တီႈၵၢၼ်ႁဝ်းၵိၼ်ယူႇၼၼ်ႉၵေႃႈ ပုၼ်ႈတႃႇတေလဵင်ႉၶၼ်ႇထႃႇႁဝ်းၵူၺ်းၼႆႉ။ တူဝ်တီႈႁဝ်းလႆႈၼုင်ႈယူႇၼၼ်ႉၵေႃႈ ပုၼ်ႈတႃႇတေႁဵတ်းဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉႁဝ်းၵူၺ်းၼႆႉ။ မၼ်းဢမ်ႇမီးဢၼ်လႂ်တီႈ မီးတႄႉ။ ၵူၺ်းၵႃႈ မိူဝ်ႈႁဝ်းယင်းပႆႇႁၼ်ထမ်း ႁဝ်းပႆႇႁၼ်တြႃးထမ်းတူဝ်ၼၼ်ႉ ပႆႇပွင်ႇၸႂ်တြႃးတူဝ်ၼၼ်ႉ ပႆႇႁၼ်တုၵ်ႉၶတႄႉတႄႉတူဝ်ၼၼ်ႉၼႆႉ ႁႂ်ႈႁဝ်းတူၺ်းလူမ်း ထူၺ်ႈၸႂ်ဢွၼ်တၢင်းၵွၼ်ႇၼႆႉ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉၼႆႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉၼႆႉ ထူၺ်ႈၸႂ်ၶဝ်ႈပွင်ႇဝႃႈၵိူတ်ႇ ထူၺ်ႈၸႂ်ဢွၵ်ႇပွင်ႇဝႃႈတၢႆၼႆႉ ၵိူတ်ႇတၢႆ ၵိူတ်ႇတၢႆ ထူၺ်ႈၸႂ်ၶဝ်ႈပွင်ႇဝႃႈပဵၼ် ထူၺ်ႈၸႂ်ဢွၵ်ႇပွင်ႇဝႃႈလူႉ ပဵၼ်လူႉ ပဵၼ်လူႉ ပွင်းပွင်ႇဝႃႈၵိူတ်ႇ ဝႅပ်ႈပွင်ႇဝႃႈတၢႆ ပွင်းၵိူတ်ႇဝႅပ်ႈတၢႆၼႆႉ ႁဝ်းတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်းၵွၼ်ႇ။ ႁဝ်းယၢၼ်ႇပိင်ႇၺႃႇ ႁဝ်းတူၺ်းၶဝ်ႈၵႂႃႇတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ သင်ဝႃႈၶဝ်ႈယဝ်ႉ ဢမ်ႇဢွၵ်ႇၵေႃႈဢမ်ႇလႆႈ သင်ဝႃႈဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၵေႃႈဢမ်ႇလႆႈၼႃႇ။ ၸင်ႇလႆႈဝႃႈ လူမ်းထူၺ်ႈၸႂ်ၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ။ ဢၼ်ၼႆႉမၼ်းပဵၼ်တူဝ်ၼႂ်းၵၢႆႁဝ်းၼႆႉ ႁွင်ႉဝႃႈၵႃႇယႃႇဢၼ်ၼိုင်ႈ တီႈႁဝ်းဢမ်ႇဢုပ်ႉပိူင်ႇလႆႈ တီႈႁဝ်းဢမ်ႇၸီႉသင်ႇလႆႈ။ ၵေႃႈၼႆ ပေႃးၸႂ်မၼ်းၽုင်ႉမၼ်းပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းမႃးၼႆၵေႃႈ ၵမ်ႈၼမ်တႄႉ မၼ်းတေၽုင်ႉၵႂႃႇလွင်ႈ မိူဝ်ႈၸဝ်ႉပူၼ်ႉမႃး မိူဝ်ႈဝႃးပူၼ်ႉမႃး ဝူင်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃးၼႆႉ ပေႃးဝႃႈမၼ်းၵႂႃႇၽုင်ႉလွင်ႈတၢင်းလင်ၼႆ ႁဝ်းတေလႆႈတႅပ်းတတ်းၸိူင်ႉၼင်ႇႁိုဝ်လႃႇ။ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ၼႃႇ ႁဝ်းတေပွၵ်ႈၵဵပ်းၵိၼ်ၶိုၼ်းၼႆၵေႃႈဢမ်ႇလႆႈ။ ႁဝ်းၵေႃႈဢမ်ႇၶႂ်ႈၵိၼ် ႁၼ်ၵေႃႈႁဝ်းယင်းဢမ်ႇၶႂ်ႈႁၼ်။ မိူၼ်ၼင်ႇႁဝ်းၶီႈႁဝ်းယဵဝ်ႈတူၵ်းသႂ်ႇထင်ယဝ်ႉၼႆ ႁဝ်းပွၵ်ႈၶိုၼ်းတေၵဵပ်းၵိၼ်ၶိုၼ်းၼႆၵေႃႈၶႅၼ်းယၢပ်ႇ။ ၶွင်တၢင်းလင်ၼႆႉ မၼ်းမိူၼ်ၼင်ႇၼၼ်ၼႃႇ၊ မၼ်းမိူၼ်ၼင်ႇၶွင်ဢဵတ်ႇသဵတ်ႇ ၶွင်လီၸႃႉ လီဝူၺ်ႇလီႁၢင်ႈ။ ၸင်ႇလီဝႃႈ ႁႂ်ႈႁဝ်းယူႇၵပ်းပတ်ႉၸုပၼ်ႇ ၵမ်းၵႂႃႇဝူၼ်ႉလွင်ႈၼိုင်ႈ လွင်ႈၼိုင်ႈ ဝၢၼ်ႈၼႆႉဝၢၼ်ႈၼႃႈ ႁိူၼ်းၼႆႉႁိူၼ်းၼႃႈ ၵေႃႉၼႆႉၵေႃႉၼႃႈ မိူင်းၼႆႉမိူင်းၼႃႈၼႆႉ ၽုင်ႉပိဝ်ၵႂႃႇ။ ဢၼ်မၼ်းၽုင်ႉပိဝ်ၼၼ်ႉၼႆႉ မၼ်းဢမ်ႇမီးတႄႉ၊ ဢၼ်မၼ်းမီးယူႇတႄႉတႄႉၼႆႉ မိူဝ်ႈလဵဝ်ၼႆႉ ၸႂ်တီႈၽုင်ႉပိဝ်ၼႆႉ ၵမ်ႈၼမ်ၼႆႉ မၼ်းၽုင်ႉၵႂႃႇလွင်ႈတၢင်းလင် ၽုင်ႉၵႂႃႇလွင်ႈတၢင်းၼႃႈ။ မိူၼ်ၼင်ႇၽုင်ႉၵႂႃႇလွင်ႈတၢင်းၼႃႈၼႆႉၵေႃႈ မိူဝ်ႈၽုၵ်ႈ တေႁဵတ်းသင်၊ ဝူင်ႈၼႃႈတေႁဵတ်းသင်၊ လိူၼ်ၼႃႈတေႁဵတ်းသင်၊ ပီၼႃႈတေႁဵတ်းသင်ၼႆ မၼ်းၽုင်ႉၵႂႃႇလွင်ႈတၢင်းၼႃႈ။ ဢၼ်မၼ်းၽုင်ႉၵႂႃႇလွင်ႈတၢင်းၼႃႈၼၼ်ႉၵေႃႈ မၼ်းမိူၼ်ၼင်ႇႁဝ်းၼွၼ်းလပ်းဝႆႉၼင်ႇၵဝ်ႇ။ ပေႃးမိုၼ်းတႃမႃးၼႆၵေႃႈ ဢမ်ႇမီးသင်၊ ဢမ်ႇမီးသင်။ ၸင်ႇလီဝႃႈ ႁႂ်ႈႁဝ်းယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ် တူၺ်းလူမ်းၶဝ်ႈဢွၵ်ႇ တီႈဢၼ်ႁဝ်းဢမ်ႇဢုပ်ႉပိူင်ႇလႆႈ ပွင်ႇဝႃႈ တူဝ်ႁဝ်းၼႆႉ ဢမ်ႇဢုပ်ႉပိူင်ႇလႆႈ။ ၸႂ်တီႈဢၼ်မၼ်းၽုင်ႉမၼ်းပိဝ်ယူႇ ဢမ်ႇၶႂ်ႈၽုင်ႉၵေႃႈၽုင်ႉ ဢမ်ႇၶႂ်ႈပိဝ်ၵေႃႈပိဝ်ၼၼ်ႉ ႁၼ်ထိုင်ဝႃႈ ၸႂ်ၵေႃႈဢမ်ႇဢုပ်ႉပိူင်ႇလႆႈ။ ဝေႇတၼႃႇ ဢၼ်လႂ်သဵင်ႈပဵင်းပိူင် တီႈမၼ်းပေႃႇၵိူတ်ႇၶိုၼ်ႈမႃး တုၵ်ႉၵေႃႈလီ သုၶၵေႃႈလီ ဢုပဵၵ်ႉၶႃႇၵေႃႈလီ ၼႂ်းသၢမ်တူဝ်ၼႆႉၵေႃႈ ဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဢမ်ႇဢုပ်ႉပိူင်ႇလႆႈၼႆ ၸင်ႇလႆႈႁွင်ႉဝႃႈ ပဵၼ်ဢၼတ်ႉတ။ ဢၼ်လမ်ႇလွင်ႈမၼ်းတႄႉၵေႃႈ တီႈဢၼ်ႁဝ်းၼင်ႈလပ်းတႃႁႃယူႇၼၼ်ႉၼႆႉ ႁဝ်းတေလႆႈႁၼ် ႁၼ်ၸဵပ်း ၸဵပ်းမၼ်းပဵၼ်ၵၢၼ်မၼ်း။ ၵွပ်ႈပိူဝ်ႈသင်မၼ်းပဵၼ်ၵၢၼ်မၼ်းလႃႇ။ ၸဵပ်းၼႆႉ မၼ်းဢမ်ႇမီးဢၼ်လဵဝ်၊ မၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼိမ်ႁွၼ်ႉ မႆႈၵတ်း ၼၢဝ်ၼၵ်း ဝၢဝ်ႇဢွၼ်ႇ ၶႅင်ၸူႉ တုမ်ၸပ်း ယၢႆႈၸိုမ်း ယၢပ်ႇပဵၼ်လူႉ ၼႆႉႁွင်ႉဝႃႈ ရုပ်ႈထၢတ်ႈ။ ရုပ်ႈထၢတ်ႈဢၼ်ဝႃႈၼၼ်ႉ ပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး။ တီႈဢၼ်မၼ်းပိၼ်ႇပုၼ်ႇလႅၵ်ႈလၢႆႈ သိုပ်ႇပဵၼ်သိုပ်ႇလူႉယူႇ ၼၼ်ႉႁွင်ႉဝႃႈ ရုပ်ႈထၢတ်ႈ။ ၸႂ်ႁၼ်ၼၼ်ႉပဵၼ်ရုပ်ႈ ႁၼ်ဝႃႈမၼ်းပဵၼ်ရုပ်ႈ ၼႆႉႁွင်ႉဝႃႈ ရုပ်ႈထၢတ်ႈ။ ႁိုဝ်ႁၼ်ၵူၺ်း ၵူၺ်းၵႃႈ ဢၼ်ႁူႉၼႆႉ မၼ်းပဵၼ်ထႅင်ႈဢၼ်ၼိုင်ႈ။ ဢၼ်ႁူႉၼႆႉ ပဵၼ်ႁႅင်းၼႃႇ ပဵၼ်ၼၢမ်ႇထၢတ်ႈ ပဵၼ်မၼေႃးဝိၺ်ႇၺၢၼ်ႇ ပဵၼ်ၸႂ်ႁူႉ။ ဢၼ်ႁၼ်ၼၼ်ႉ ပဵၼ်ရုပ်ႈထၢတ်ႈ ပဵၼ်ၸဵပ်း ၸဵပ်းၼၼ်ႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢၼ်ၸႂ်ၵႂႃႇႁူႉၸဵပ်းၼၼ်ႉ မၼ်းပဵၼ်သမုတယသဵတ်ႈၸႃႇ ပဵၼ်ငဝ်ႈ တူၺ်းၶဝ်ႈၵႂႃႇတီႈဢၼ်ၸႂ်ႁူႉ။ ဢၼ်လႂ်သေဢၼ် ဢၼ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ဢမ်ႇဝႃႈသဵင် ဢမ်ႇဝႃႈႁၢင်ႈ ဢမ်ႇဝႃႈဢၢႆ ဢမ်ႇဝႃႈဢရသႃႇ ဢမ်ႇဝႃႈၵၢၼ်တုမ်ႉတိူဝ်ႉ ဢၼ်ႁူႉၸၵ်းလီဢမ်ႇလီ ဢၼ်ႁူႉၸၵ်းၸိူၵ်ႈဢမ်ႇၸိူၵ်ႈၼၼ်ႉၼႆႉ မၼ်းမီးတီႈၸႂ်။ ၸွင်ႇတေဝႃႈ ငဝ်ႈမၼ်းၼႆႉ မၼ်းမီးတီႈၸႂ် မၼ်းမီးတီႈၸႂ်ႁူႉ။ ၸွင်ႇတေဝႃႈ သဵင်ၵေႃႈလီ ႁၢင်ႈၵေႃႈလီ ဢၢႆၵေႃႈလီ ဢရသႃႇၵေႃႈလီ ၵၢၼ်တုမ်ႉတိူဝ်ႉၼၼ်ႉၵေႃႈလီၼႆႉ သင်ဝႃႈႁဝ်းပွႆႇႁႂ်ႈမၼ်းၵႂႃႇ တိူင်းမၼ်းလႃႈ သဵင်ၼၼ်ႉ ႁၢင်ႈၼၼ်ႉၵေႃႈ တိူင်းမၼ်းလႃႈ ဢၢႆၼၼ်ႉၵေႃႈ တိူင်းမၼ်းလႃႈ ဢရသႃႇၼၼ်ႉၵေႃႈ တိူင်းမၼ်းလႃႈ တူဝ်ၼၼ်ႉၵေႃႈ တိူင်းမၼ်းလႃႈ တိူင်းမၼ်းလႃႈ မၼ်းယဝ်ႉ မၼ်းပဵၼ်ဢုပဵၵ်ႉၶႃႇဝႆႉၼင်ႇၵဝ်ႇ။ ၵူၺ်းၵႃႈ တီႈသဵင်တီႈႁဝ်းဢမ်ႇလႆႈထွမ်ႇ ဢၼ်ႁဝ်းထွမ်ႇ ဢမ်ႇပေႃးၶႂ်ႈယိၼ်း ဢမ်ႇပေႃးၶႂ်ႈလီထွမ်ႇ ဢမ်ႇပေႃးၶႂ်ႈထွမ်ႇ ဢမ်ႇပေႃးၶႂ်ႈယိၼ်းၼၼ်ႉ ပိူၼ်ႈဝႃႈလွင်ႈသင်ၵေႃႈယဝ်ႉ ဢၼ်ၼၼ်ႉ ႁဝ်းတေလႆႈမီးတၢင်းယိူၼ်ႉဝႃႈ ဢိူဝ်ႈ သဵင်ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ မၼ်းၶႂ်ႈဝႃႈသင်ၵေႃႈဝႃႈ ၶႂ်ႈပဵၼ်သင်ၵေႃႈပဵၼ်ၼႆ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်ၼႆႉ ႁဝ်းတေလႆႈပိုင်ႈဢိင်လိူဝ်သေ ဝေႇတၼႃႇ တုၵ်ႉၶဝေႇတၼႃႇ သဵင်တီႈဢၼ်ဢမ်ႇၶႂ်ႈယိၼ်းၼၼ်ႉၼႆၵေႃႈ တေလႆႈဢူတ်းယိူၼ်ႉၼႆလႄႈ ႁႂ်ႈမၼ်းယိၼ်းတူၺ်း တေႃႇထိုင်ပေႃးသုတ်း ဝႃႈမၼ်းတေပဵၼ်လႆႈယူႇႁႃႉ သဵင်ဢၼ်လီၼၼ်ႉ။ ၵမ်းလိုၼ်းသုတ်းမႃးၼႆၵေႃႈ မၼ်းၵေႃႈလူႉၵႂႃႇဝႆႉၼင်ႇၵဝ်ႇ။ ဢၼ်ၼႆႉ မၼ်းတေယဝ်ႉၵႂႃႇတီႈလွင်ႈသဵင် တေယဝ်ႉၵႂႃႇလွင်ႈၵူၼ်းၵေႃႉၵေႃႉၼိုင်ႈ တေယဝ်ႉၵႂႃႇလွင်ႈဢၼ်ဢၼ်ၼိုင်ႈ။ ႁၢင်ႈတီႈလႆႈႁၼ်ယူႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵမ်ႈၼမ်တႄႉ ႁၢင်ႈလီ ၶႂ်ႈတူၺ်းယူႇ၊ ဢၼ်လီတူၺ်းၼႆႉ ၶႂ်ႈတူၺ်းယူႇ၊ ဢၼ်ၸိူၵ်ႈတူၺ်းၼႆႉ ၶႂ်ႈတူၺ်းယူႇ။ ၵူၺ်းၵႃႈ ဢၼ်ၸိူၵ်ႈတူၺ်း ဢမ်ႇၶႂ်ႈတူၺ်း၊ ဢၼ်လီတူၺ်း ဢမ်ႇၶႂ်ႈတူၺ်း၊ ဢၼ်ၵဝ်ႇဢမ်ႇၸိူၵ်ႈၼႆႉ ၵဝ်ဢမ်ႇၶႂ်ႈတူၺ်း။ ဢၼ်ၼၼ်ႉ ပေႃးႁဝ်းပွင် ပေႃးဝႃႈတိူင်းမၼ်းလႃႈၼႆႉ ပေႃးဝႃႈတိူင်းမၼ်းလႃႈၼႆႉ မၼ်းယင်းတိုၵ်ႉပဵၼ်ဢုပဵၵ်ႉၶႃႇယူႇ။ ပေႃးတိူင်းမၼ်းလႃႈ မၼ်းၵေႃႈယင်းတေမႃးတိၵ်းတိၵ်းဢႃႉ၊ မၼ်းၵႄႈလႆႈ မၼ်းလူႉၵွႆလႆႈ။ ဢၼ်တီႈႁဝ်းဢမ်ႇၶႂ်ႈႁၼ်ၼၼ်ႉၼႆႉ ႁဝ်းတေလႆႈၽိုၵ်းႁႂ်ႈမၼ်းႁၼ်လႆႈ။ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ၊ ပေႃးယဝ်ႉၵေႃႈ မၼ်းၵေႃႈလူႉၵႂႃႇၵွႆးၼင်ႇၵဝ်ႇ။ မိူၼ်ၼင်ႇ ၶွင်တီႈမီးၸိတ်းမီးၸႂ် မၼ်းမႃးသွင်ၼႃႈၵမ်းလဵဝ်ၵမ်း ပေႃးယဝ်ႉၵေႃႈ ႁၢႆၵႂႃႇၵွႆးၼင်ႇၵဝ်ႇ။ ၶွင်တီႈဢၼ်မၼ်းဢမ်ႇမီးၸိတ်းမီးၸႂ်ၼႆႉၵေႃႈ ႁဝ်းၵေႃႈယူႇ မိူၼ်ၼင်ႇ ဢၼ်လႂ်သေဢၼ်ၵေႃႈယဝ်ႉဢႃႉ ႁဝ်းၽၢႆႇၵႂႃႇၽၢႆႇမႃး ႁၼ်ယူႇသေႇသေႇ ၵူၺ်းၵႃႈ ဢမ်ႇၸိူၵ်ႈၵေႃႈ သမ်ႉတေလႆႈၽၢႆႇယူႇ တေလႆႈႁၼ်ယူႇၼႆၵေႃႈ ႁဝ်းၵေႃႈ ဢမ်ႇၸႂ်ႈဝႃႈ တေမႃးယူႇသွင်ၼႃႈႁဝ်းယူႇသေႇသေႇၼႆ ႁဝ်းတေလႆႈမၵ်းမၼ်ႈဝႃႈ ၶွင်တီႈဢၼ်ႁဝ်းဢမ်ႇၸိူၵ်ႈၼၼ်ႉၵေႃႈ မၼ်းမီးလူႉယူႇ။ ဢၼ်ၼႆႉ ႁဝ်းတေလႆႈဢဝ်ၺၢၼ်ႇတူဝ်ၼႆႉ ၸႂ်ႉၶဝ်ႈၵႂႃႇ။ မိူၼ်ၼင်ႇ ဢၢႆတီႈႁဝ်းလႆႈလူမ်ယူႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်တီႈၸိူၵ်ႈတႄႉ ႁဝ်းၵေႃႈၸိူၵ်ႈယူႇ တိူင်းမၼ်းလႃႈ ၼႆၵေႃႈ ဢမ်ႇယဝ်ႉၼင်ႇၵဝ်ႇ။ မၼ်းပဵၼ်ဢုပဵၵ်ႉၶႃႇၵေႃႈ ဢမ်ႇယဝ်ႉ။ ၵူၺ်းၵႃႈ ဢၼ်တီႈ ၵႃႈၵႃႈတေလႆႈထူပ်း ၵႃႈၵႃႈတေလႆႈၼူမ် ၵႃႈၵႃႈတေလႆႈယူႇၸမ်ယူႇ ၵူၺ်းၵႃႈ တေလႆႈဝူၼ်ႉဝႃႈ ဢၼ်လႂ်ၵေႃႈယဝ်ႉ မၼ်းဢမ်ႇမၼ်ႈၵိုမ်း။ ဢၢႆတီႈဢၼ်ႁဝ်းလႆႈယိၼ်းယူႇ လႆႈသဵဝ်ႈၼၼ်ႉၼႆၵေႃႈ ယူႇယူႇၵေႃႈ မၼ်းတေလူႉၵွႆးၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ တေလႆႈၼူမ်ယူႇ 24 ၸူဝ်ႈမူင်းၵေႃႈ ဢမ်ႇၸႂ်ႈ။ မၼ်းတေလႆႈယူႇၵေႃႈ ၸူဝ်ႈၵႅပ်ႉဢွၼ်ႇ 1 ၼႃႇရီႇ 2 ၼႃႇရီႇ 3 ၼႃႇရီႇၵွႆးၼင်ႇၵဝ်ႇ။ ပေႃးယဝ်ႉၵေႃႈ မၼ်းၵေႃႈလူႉၵႂႃႇၵွႆးၼင်ႇၵဝ်ႇ။ ဢၼ်ၼႆႉ ပေႃးႁဝ်းမီးတၢင်းယိူၼ်ႉတၢင်းဢၢႆၼႆၵေႃႈ မၼ်းၵေႃႈပဵၼ်တႃႇတေႁဵတ်းႁႂ်ႈၵိလေႇသႃႇၼၼ်ႉ ဝဝ်ဝၢင်းလူင်း။ မိူၼ်ၼင်ႇဢၢႆ မိူၼ်ၼင်ႇဢရသႃႇ တီႈႁဝ်းလႆႈၵိၼ်ယူႇၼၼ်ႉၵေႃႈ ဢၼ်တီႈႁဝ်းၸိူၵ်ႈလႆႈႁူႉဝႃႈ ႁဝ်းၵေႃႈၸိူၵ်ႈယူႇၼၼ်ႉၼႃႇ။ ၵူၺ်းၵႃႈ ဢၼ်တီႈႁဝ်းဢမ်ႇပေႃးၸိူၵ်ႈ တိူင်းမၼ်းလႃႈ တိူင်းမၼ်းၵေႃႈ ဢမ်ႇယဝ်ႉတိူဝ်းၼင်ႇၵဝ်ႇ။ ၵူၺ်းၵႃႈ ဢမ်ႇၸိူၵ်ႈသမ်ႉ တေလႆႈၵိၼ်ယူႇ ၵႃႈၵႃႈတေလႆႈၵိၼ်ယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးၵိၼ်ၵႂႃႇ မၼ်းတေလႆႈၵိၼ်ၵူႈဝၼ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ မၼ်းတေလႆႈၵိၼ်ၵူႈဝူင်ႈၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ မၼ်းတေလႆႈၵိၼ်ၵူႈၶိင်ႇၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႆ ႁဝ်းတေလႆႈဝူၼ်ႉထိုင်သၽေႃးတူဝ်ၼၼ်ႉ။ ႁဝ်းၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်ၼႆၵေႃႈ ပေႃးယဝ်ႉယဝ်ႉၼႆၵေႃႈ မၼ်းၵေႃႈလူႉၵႂႃႇၵွႆးၼင်ႇၵဝ်ႇ။ မိူၼ်ၼင်ႇ ၶူဝ်းၼုင်ႈၶူဝ်းဝႆႁဝ်း တီႈဢၼ်ႁဝ်းၼုင်ႈယူႇၼၼ်ႉၼႆၵေႃႈ ပေႃးႁဝ်းယင်းတိုၵ်ႉဝႃႈ တိူင်းမၼ်းလေႃႈၵေႃႈ ယင်းဢမ်ႇပႆႇၸႂ်ႈတိူဝ်ႉ၊ မၼ်းယင်းတိုၵ်ႉပဵၼ်ဢုပဵၵ်ႉၶႃႇယူႇ။ ဢၼ်တီႈႁဝ်းဢမ်ႇၸိူၵ်ႈၼုင်ႈ ဢၼ်တီႈႁဝ်းဢမ်ႇၸိူၵ်ႈသႂ်ႇၼႆႉ ၵူၺ်းၵႃႈ တေလႆႈသႂ်ႇ တေလႆႈၼုင်ႈယူႇ။ ဢၼ်မၼ်းၵဝ်ႇၵေႃႈ တေလႆႈသႂ်ႇယူႇ၊ ၵႃႈၵႃႈတေလႆႈသႂ်ႇယူႇ ဢမ်ႇၸၢင်ႈႁဵတ်းႁိုဝ်ၼႆ ႁဝ်းၵေႃႈတေလႆႈ ႁဝ်းၼုင်ႈၵေႃႈ တႃႇတေ ဢမ်ႇၸႂ်ႈလူဝ်ႇပျႃး လူဝ်ႇၶျူဝ်း လူဝ်ႇသင် ဢမ်ႇၸႂ်ႈ၊ ၼုင်ႈပုၼ်ႈတႃႇ တႃႇတေတႃႉ ဢၼ်ဝူၺ်ႇ ဢၼ်ႁၢင်ႈၸႃႉၵူၺ်းၼင်ႇၵဝ်ႇ။ ၼႆႉ ပေႃးႁဝ်းမီးၺၢၼ်ႇပိင်ႇၺႃႇ ယွမ်းႁပ်ႉတုၵ်ႉၶတူဝ်ၼႆႉလႆႈၼႆၵေႃႈ မၼ်းပဵၼ်ၼမ်ႉတွၼ်းၽွၼ်းလီ ၵူႈၸိူဝ်ႉၵူႈလွင်ႈ။ ဢမ်ႇဝႃႈမိူဝ်ႈႁဝ်းသူႈတုၵ်ႉၶ မိူဝ်ႈႁဝ်းသူႇၸဵပ်းသူႇတုၵ်ႉၶၼၼ်ႉၼႆၵေႃႈ ႁဝ်းၵေႃႈတေဝၢင်းလႆႈ။ ဢၼ်ၼႆႉမၼ်းဝၢင်းလႆႈၼၼ်ႉ မၢင်ပွၵ်ႈမၼ်းမီးဢတ်ႉတတၢင်းၼွၵ်ႈ တီႈမႃးယႃႉ ႁွင်ႉဝႃႈၵၢၼ်လေႃးၵ ၵၢၼ်လူပ်ႈ။ ၵၢၼ်လူပ်ႈပဵၼ်သင်လႃႇ။ ၵၢၼ်ၶွင်သတ်ႉတဝႃႇ ၵၢၼ်ၶွင်လူတ်ႈၼၼ်ႉၼႆႉ မၼ်းမႃးလွင်ႈသဵင် မၼ်းမႃးလွင်ႈႁၢင်ႈ မၼ်းမႃးလွင်ႈဢၢႆ မၼ်းမႃးလွင်ႈဢရသႃႇ မၼ်းမႃးလွင်ႈၵၢၼ်တုမ်ႉတိူဝ်ႉ ႁွင်ႉဝႃႈ ဢႃႇယတၼ တၢင်းၼွၵ်ႈလႄႈတၢင်းၼႂ်း။ ယဝ်ႉၵႂႃႇယဝ်ႉ တၢင်းၼွၵ်ႈၼၼ်ႉဢမ်ႇယဝ်ႉ ၵူၺ်းၵႃႈဢဝ်မႃးဝူၼ်ႉ ႁႂ်ႈမၼ်းပဵၼ်တၢင်းၼႂ်းၼႆႉ။ ဢၼ်ၼႆႉ တီႈမၼ်းၼိပ်ႉၸႃႇႁဝ်းယူႇ တီႈႁဝ်းၽူင်ႉႁဝ်းပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ၵမ်းဝူၼ်ႉတၢင်းလင် ၵမ်းဝူၼ်ႉတၢင်းၼႃႈ လိူဝ်သေဢၼ်ၼၼ်ႉၼႆႉ မၼ်းဢမ်ႇမီးသင်ထႅင်ႈဢႃႈ။ ဢၼ်တီႈၽႄတိုၼ်းမၼ်းၼၼ်ႉ ဢၼ်တီႈၸႅၵ်ႇၽႄမၼ်း ဢၼ်တီႈၽၼ်းမၼ်း ၸိူဝ်ႉမၼ်း ၽၼ်းမၼ်း ၼမ်ၶိုၼ်ႈၼၼ်ႉ မၼ်းမီးတီႈလႂ်။ ၵူၺ်းၵႃႈ ၼႂ်းတီႈၼႆႈၼႆႉ ဢၼ်လႂ်မၼ်းပဵၼ်ၶွင်လီ ဢၼ်လႂ်တီႈဢၼ်မၼ်းႁဝ်းတေဝၢင်းလႆႈ မိူၼ်ၼင်ႇၸိူဝ်ႉၽၼ်းဢၼ်လႂ်သေဢၼ် တီႈမၼ်းတေၵိူတ်ႇၶိုၼ်ႈယဝ်ႉ မၼ်းယဝ်ႉတႄႉဝႃႈ ဢၼ်တီႈမၼ်းႁႅင်းၵပ်းႁဝ်းၼႆႉ မိူၼ်ၼင်ႇဝႃႈမႃးၼၼ်ႉၼႃႇ ၸိူဝ်ႉၽၼ်းမၼ်းမီးယူႇႁႃႈမဵဝ်းၼၼ်ႉၼႃႇ။ ၼိုင်ႈ ပိူၼ်ႈဢဝ်ႁၢၵ်ႈမၼ်းပုၵ်ႇ၊ သွင် ပိူၼ်ႈဢဝ်တႃမၼ်းပုၵ်ႇ၊ သၢမ် ပိူၼ်ႈဢဝ်ၵိင်ႇမၼ်းပုၵ်ႇ၊ သီႇ ပိူၼ်ႈဢဝ်ယွတ်ႈမၼ်းပုၵ်ႇ၊ ႁႃႈ ပိူၼ်ႈဢဝ်မၢၵ်ႇမၼ်းပုၵ်ႇ။ မီးႁႃႈမဵဝ်း။ မၼ်းၵေႃႈၵဵဝ်ႇၵပ်းၵၢႆႇလူၺ်ႈ ဢႃႇယတၼႁဝ်းၼႆႉ။ မၢင်ပွၵ်ႈမၼ်းၵေႃႈႁႅင်းတၢင်းသဵင်၊ မၢင်ပွၵ်ႈမၼ်းၵေႃႈႁႅင်းတၢင်းႁၢင်ႈ၊ မၢင်ပွၵ်ႈမၼ်းၵေႃႈႁႅင်းတၢင်းဢၢႆ၊ မၢင်ပွၵ်ႈမၼ်းၵေႃႈႁႅင်းတၢင်းဢရသႃႇ၊ မၢင်ပွၵ်ႈမၼ်းၵေႃႈႁႅင်းၵၢၼ်တုမ်ႉတိူဝ်ႉ။ ၼႂ်းႁႃႈပိူင်ၼၼ်ႉ မၼ်းႁႅင်းတီႈလႂ်ၵေႃႈယဝ်ႉတႄႉ ႁဝ်းတေလႆႈႁႂ်ႈ မိူၼ်ၼင်ႇႁဝ်းယူႇဝၢၼ်ႈလႂ်မိူင်းလႂ် ႁဝ်းယူႇတီႈလႂ်သေတႃႉၼႆၵေႃႈ ႁဝ်းတေလႆႈပေႉၸႂ်တီႈၼၼ်ႈ။ ႁဝ်းတေလႆႈပေႉတီႈၼၼ်ႈ။ ပေႃးႁဝ်းပေႉတီႈၼၼ်ႈလႆႈယဝ်ႉၼႆၵေႃႈ ပေႃးပွၵ်ႈၵႂႃႇၶိုၼ်းတီႈၼၼ်ႈၶိုၼ်းၵေႃႈ မၼ်းဢမ်ႇၵူဝ်ယဝ်ႉ။ ဢၼ်ၸႂ်ႈလီဝႃႈ သင်တီႈမၼ်းၼိပ်ႉၸၢၵ်ႈ တီႈမၼ်းယႃႉမၼ်းၵဝ်းႁဝ်းယူႇၼႆ ပေႃးႁဝ်းတိူင်းမၼ်းလႃႈၼႆ တီႈဝႃႈမႃးမိူဝ်ႈၸဝ်ႉၼၼ်ႉၵေႃႈ မၼ်းဢမ်ႇယဝ်ႉၼင်ႇၵဝ်ႇ။ မိူဝ်ႈႁဝ်းဢုပဵၵ်ႉၶႃႇလႆႈတႄႉ မၼ်းၵေႃႈဢုပဵၵ်ႉၶႃႇလႆႈ မိူၼ်ၼင်ႇၼွၼ်းလပ်းၵူၺ်းၼင်ႇၵဝ်ႇ။ ပေႃးတိုၼ်ႇမႃး ပေႃးမႃးတုမ်ႉတိူဝ်ႉထႅင်ႈၼႆ သမ်ႉပဵၼ်ထႅင်ႈ သမ်ႉႁၢႆႉၵႂႃႇၵဝ်ႇထႅင်ႈ။ မိူၼ်ၼင်ႇၸိူဝ်ႉၽၼ်းၼၼ်ႉၼႃႇ ႁဝ်းမႃးဝူၼ်ႉတူၺ်းလီလီ။ မိူၼ်ၼင်ႇမိူဝ်ႈမႂ်ႇမႂ်ႇ ႁဝ်းမီးမွၵ်ႈၵႃႈႁူဝ်မႄႈမိုဝ်းၼႆႉ ပေႃးႁဝ်းၵႂႃႇဝၢၼ်ႇၼႆႉ ပေႃးမၼ်းယႂ်ႇ မၼ်းသမ်ႉၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းၼၼ်ႉၼႃႇ။ ဢတ်ႉတၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ လေႃးၽၶွင်ႁဝ်းၼႆႉ မၼ်းယဝ်ႉသုတ်းတိုၵ်း ယင်ႇတိုၵ်းလႆႈပွၵ်ႈ။ ၵူၺ်းၵႃႈ ပေႃးႁဝ်းယွမ်းႁပ်ႉ သၽႃႇဝတီႈဢၼ်မၼ်းပဵၼ်တႄႉ တီႈဢၼ်ၵေႃႉလႂ်ၵေႃႈဢမ်ႇၶႂ်ႈထူပ်း ၵေႃႉလႂ်ၵေႃႈဢမ်ႇၶႂ်ႈၺႃး ၼႂ်းလေႃးၵသတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ။ ၵူၺ်းၵႃႈ ပေႃးႁဝ်းမီးၺၢၼ်ႇပိင်ႇၺႃႇ တူၺ်းၶဝ်ႈၵႂႃႇႁၼ် သၽေႃးဢၼ်တီႈႁဝ်းဢမ်ႇယိူၼ်ႉလႆႈ ႁႂ်ႈမၼ်းယိူၼ်ႉလႆႈ၊ တီႈဢၼ်ႁဝ်းဢမ်ႇၶႂ်ႈယိၼ်း ႁႂ်ႈမၼ်းယိၼ်းတူၺ်း မၼ်းတေမွၵ်ႈၵႃႈႁိုဝ်၊ တီႈဢၼ်ႁဝ်းဢမ်ႇၶႂ်ႈႁၼ်တူၺ်း တူၺ်းလီလီ မၼ်းတေမွၵ်ႈၵႃႈႁိုဝ်၊ တီႈဢၼ်ႁဝ်းဢမ်ႇၶႂ်ႈၼူမ်ၼူမ်တူၺ်း ပေႃးသုတ်းသုတ်း မၼ်းတေမွၵ်ႈၵႃႈႁိုဝ်၊ တီႈဢၼ်ႁဝ်းဢမ်ႇၶႂ်ႈၵိၼ်ၼႆ ၵိၼ်တူၺ်း ႁႂ်ႈမၼ်းပေႃးဢိမ်ႇ မၼ်းတေမွၵ်ႈၵႃႈႁိုဝ်၊ တူဝ်တီႈဢၼ်ႁဝ်းဢမ်ႇၶႂ်ႈၼုင်ႈၼုင်ႈတူၺ်း ႁႂ်ႈမၼ်းပေႃးယွၵ်း ပေႃးသိပ်ႇ ပေႃးပုတ်းတူၺ်းယဝ်ႉ မၼ်းတေမွၵ်ႈၵႃႈႁိုဝ်ၼႆ။ ၼႂ်းဢၼ်ၼႆႉၵေႃႈ မၼ်းၵေႃႈၸႂ်ႉလႆႈသဵင်ႈသဵင်ႈယူႇၼင်ႇၵဝ်ႇ။ ဢၼ်ၼႆႉႁွင်ႉဝႃႈ ၵၢၼ်တီႈဢၼ်ႁဝ်းယိူၼ်ႉလႆႈ ၼႂ်းတူဝ်ၼႆႉ ၼႂ်းၸိူဝ်ႉၽၼ်းဢၼ်လႂ်သေဢၼ် တီႈဢၼ်မၼ်းၼိပ်ႉၸႃႇႁဝ်းယူႇ ၼႂ်းၽၼ်းႁႃႈဢၼ်ၼၼ်ႉ မၼ်းဢၼ်လႂ်မၼ်းႁႅင်းၼႆၵေႃႈ ၶိုဝ်းႁဝ်းပေႉလႆႈဢၼ်ၼၼ်ႉ ႁႃႁဵတ်ႇႁႃငဝ်ႈမၼ်း။ ဢၼ်ၼၼ်ႉမၼ်းပဵၼ်လၢႆးတႅပ်းတတ်းဢၼ်ၼိုင်ႈ မိူဝ်ႈဢၼ်ႁဝ်းယင်းပႆႇႁၼ်တုၵ်ႉၶ မိူဝ်ႈႁဝ်းယင်းပႆႇႁၼ်ၸဵပ်းတူၺ်းၼၼ်ႉၼႆၵေႃႈ မၼ်းတေမႃးၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းၽူင်ႉမၼ်းပိဝ် တီႈဢၼ်မၼ်းဝူၼ်ႉမၼ်းလိုၵ်ႉမၼ်းလိူဝ်ၵႂႃႇၼၼ်ႉၼႆႉ မၼ်းတေမႃးယႃႉ။ ပေႃးမႃးယႃႉၼႆၵေႃႈ ႁဝ်းယႃႇပေႁႂ်ႈမၼ်းယႃႉႁဝ်း။ ပေႃးဝႃႈၸိူင်ႉၼႆ ႁဝ်းတေလႆႈလၢင်ႉတင်ႈတႄႇငဝ်ႈ။ ပေႃးႁဝ်းလၢင်ႉတင်ႈတႄႇငဝ်ႈလႆႈယဝ်ႉၼႆၵေႃႈ မၼ်းၵေႃႈပွၵ်ႈၶိုၼ်းလင်ၼၼ်ႉၼႃႇ။ ၵေႃႈၼႆ ပေႃးႁဝ်းဢမ်ႇလၢင်ႉတင်ႈတႄႇငဝ်ႈၼႆ ၵႃႈၸူဝ်ႈမၼ်းတေလၢင်ႉၶိုၼ်းၵဝ်ႉငဝ်ႈမၼ်းၼႆႉ မၼ်းငၢႆႈငၢႆႈၼၼ်ႉၼႃႇ။ ၸင်ႇလႆႈဝႃႈ ၵွႆးၵွႆးလၢင်ႉၵႂႃႇ ပွၵ်ႈဢိတ်းပွၵ်ႈဢွတ်း မၼ်းမႃးတၢင်းသဵင်ၵေႃႈလၢင်ႉသဵင် မႃးတၢင်းႁၢင်ႈၵေႃႈလၢင်ႉႁၢင်ႈ မႃးတၢင်းဢၢႆၵေႃႈလၢင်ႉဢၢႆ ၼင်ႇႁိုဝ်လႄႈ ၸိူဝ်ႉၽၼ်းဢၼ်တီႈမၼ်းၽူဝ်ႇၶိုၼ်ႈမႃးၼႂ်းႁႃႈဢၼ်ၼၼ်ႉ ၸၢင်ႈဢဝ်ႁၢၵ်ႈဢွၵ်ႇၵေႃႈ ဢဝ်ႁၢၵ်ႈဢွၵ်ႇဝႆႉၵွၼ်ႇ။ ၸၢင်ႈဢဝ်တႃမၼ်း ၼင်ႇႁိုဝ်လႄႈ တႃမၼ်း မၼ်းပဵၼ်ၵွပ်ႈပိူဝ်ႈတႃမၼ်းၼႃႇ တႃမႆႉၼၼ်ႉၼႃႇ မၼ်းႁဵတ်းႁႂ်ႈမၼ်းမီးၸိူဝ်ႉမီးၽၼ်းၼႆၵေႃႈ ၽၼ်းတႃႁႂ်ႈမၼ်းပုတ်းဝႆႉၵွၼ်ႇ။ မၼ်းပဵၼ်ၵွပ်ႈပိူဝ်ႈမၢၵ်ႇမၼ်းၼၼ်ႉၼႃႇ ၵွပ်ႈပိူဝ်ႈမၢၵ်ႇမၼ်းၼႆႉ မၼ်းထိုင်တေမီးၸိူဝ်ႉမီးၽၼ်းၼႆၵေႃႈ ၽၼ်းမၢၵ်ႇမၼ်းဢွၵ်ႇဝႆႉၵွၼ်ႇ။ ၵွပ်ႈပိူဝ်ႈယွတ်ႈမၼ်းၼႆႉ ပေႃးဢမ်ႇမီးယွတ်ႈမၼ်းၵေႃႈ မၼ်းဢွၵ်ႇထႅင်ႈၼႆၵေႃႈ တတ်းယွတ်ႈမၼ်းပႅတ်ႈဝႆႉၵွၼ်ႇ။ ၵွပ်ႈပိူဝ်ႈၵိင်ႇမၼ်းၼႃႇ ပွမ်ၵိင်ႇမၼ်းပႅတ်ႈဝႆႉၵွၼ်ႇ။ ဢၼ်လႂ်သေဢၼ်ၵေႃႈယဝ်ႉ ၼႂ်းၽၼ်းႁႃႈဢၼ် ၼႂ်းၸိူဝ်ႉၼႂ်းၽၼ်း ၵိလေႇသႃႇလူင်ႁႃႈပိူင်ၼႆႉ ႁွင်ႉဝႃႈ ၶၼ်ႇထႃႇႁႃႈပိူင်ၵေႃႈၸႂ်ႈ၊ ၼႂ်းရုပ်ႈ ၼႂ်းဝိၺ်ႇၺၢၼ်ႇ ၼႂ်းဝေႇတၼႃႇ ၼႂ်းသၺ်ႇၺႃႇ ၼႂ်းသင်ႇၶႃႇရ ဢၼ်ၼႆႉၵေႃႈၸႂ်ႈယူႇ ၼႂ်းပၼ်ႇၸၶၼ်ႇထႃႇလႄႈ ၼႂ်းဢႃႇယတၼ တၢင်းၼွၵ်ႈလႄႈတၢင်းၼႂ်း။ ဢၼ်ၼႆႉ ႁဝ်းတေလႆႈမီးၺၢၼ်ႇ။ ၵွပ်ႈပိူဝ်ႈဝႃႈ ဝိၺ်ႇၺၢၼ်ႇၼႆႉ မၼ်းၵႂႃႇႁပ်ႉႁူႉ တီႈၼၼ်ႈမူတ်းမူတ်းဢႃႈ။ ၵူၺ်းၵႃႈ ဝိၺ်ႇၺၢၼ်ႇၼႆႉ မၼ်းမိူၼ်ၼင်ႇၸိူဝ်ႉၽၼ်းမၼ်းၼၼ်ႉၼႃႇ။ ယူႇလၢႆလၢႆ ႁဝ်းယႃႇပေႁႂ်ႈၸိူဝ်ႉၽၼ်းမၼ်း တၼ်းလႆႈၽႄႈတိုၼ်းၵိုၼ်းၼမ်ၼႆႉ။ မၼ်းတေၽႄႈတိုၼ်းၵိုၼ်းၼင်ႇ ၵွပ်ႈပိူဝ်ႈဝႃႈ မၼ်းတိတ်းသုၶ မၼ်းဢမ်ႇဢဝ်တုၵ်ႉၶ။ ဢၼ်ၼႆႉ ႁဝ်းတေလႆႈႁူႉငဝ်ႈမၼ်းဝႃႈ ဢၼ်ပိူၼ်ႈၶႂ်ႈဢဝ် ႁဝ်းတေလႆႈဢဝ်တူၺ်း၊ ႁဝ်းတေလႆႈသိုၵ်းသႃ ႁဝ်းတေလႆႈႁိပ်ႈႁဵၼ်းတူၺ်းဝႃႈ တေလႆႈႁဵတ်းၵေႃႉမၼ်းတူၺ်းၼၼ်ႉ။ ပေႃးႁဵတ်းၵေႃႉမၼ်းတူၺ်းလႆႈၼႆၵေႃႈ ႁဝ်းၵေႃႈတေပေႉမၼ်းလႆႈ။ ၸွင်ႇလီဝႃႈ ၵၢၼ်တႃႇတေလပ်းၵိလေႇသႃႇလႆႈ ႁဝ်းတေလႆႈပိုင်ႈဢိင်တုၵ်ႉၶၼၼ်ႉ။ တႃႇတေၽဝ်ၵိလေႇသႃႇလူင်တူဝ်ၼၼ်ႉ ႁႂ်ႈမၼ်းပုတ်းၶၢတ်ႇတူၵ်းၵႂႃႇၼၼ်ႉၼႆႉ ပေႃးဢမ်ႇမီးတုၵ်ႉၶ ဢမ်ႇမီးသင်ႇဝေႇၵ ဢမ်ႇမီးတုၵ်ႉၶၼႆႉ တႃႇတေၽဝ်မၼ်းငၢႆႈငၢႆႈၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းတိတ်းသုၶမၼ်းၼမ်လူး။ ၵၢပ်ႈပၢၼ်မိူဝ်ႈလဵဝ်တႄႉၵေႃႈ ႁဝ်းတေလႆႈပိုင်ႈဢိင်ၼိူဝ်တုၵ်ႉၶ။ ဢၼ်ၼႆႉ ႁဝ်းပွင်ႇၸႂ်ၵၼ်ၼႆႉ ဢၼ်တီႈဝႃႈ ၸႂ်ႁၼ်ပဵၼ်ရုပ်ႈ ပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး၊ ၸႂ်ႁူႉပဵၼ်ၼၢမ်ႇ၊ ဢၼ်တီႈၵဝ်ႁူႉတႄႉတႄႉ မၼ်းပဵၼ်ၼၢမ်ႇ။ ႁွင်ႉဝႃႈ သမုတယသဵတ်ႈၸႃႇၵေႃႈၸႂ်ႈ၊ ႁွင်ႉဝႃႈ ဝိၺ်ႇၺႃႇၼထၢတ်ႈ တီႈမၼ်းၵႂႃႇႁူႉ။ ပေႃးမၼ်းၵႂႃႇႁူႉယဝ်ႉၼႆ မၼ်းမီးႁူဝ် မီးၶႃ မီးမိုဝ်း မီးတိၼ်ၼႆႉ မၼ်းမီးၸႂ်ႁူႉဝႆႉ။ ၼႆႉပွင်ႇဝႃႈ ႁၼ် ႁူႉ ႁၼ်ယူႇ ႁူႉယူႇ ပဵၼ်သမ်ႇမႃႇတိတ်ႉထိ။ ၵႃႈၼႆႉ ယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ။ ၵွပ်ႈပိူဝ်ႈသင် တေလႆႈယွမ်းႁပ်ႉတုၵ်ႉၶလႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ပဵၼ်လူႉလူႉ ၼႂ်းတူဝ်ၼႂ်းၸႂ်ၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉ ပဵၼ်ပုၼ်ႇလႅၵ်ႈလၢႆႈယူႇ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မၼ်းၸင်ႇလႆႈဝႃႈပဵၼ်တုၵ်ႉၶ။ ယွမ်းႁပ်ႉတုၵ်ႉၶ။ တုၵ်ႉၶၼၼ်ႉၵေႃႈ မၼ်းၵိုမ်းၼႃႇၵဝ်ႇ၊ ၵွပ်ႈပိူဝ်ႈဝႃႈ တုၵ်ႉၶမၼ်းပဵၼ်ၽွၼ်း ပဵၼ်ဢၵျူဝ်းမၼ်းၵူၺ်း၊ မၼ်းပဵၼ်ဢၵျွင်း၊ ဢၵျွင်းမၼ်းၵေႃႈ မၼ်းၵိုမ်း၊ ဢၵျူဝ်းမၼ်းၵေႃႈ မၼ်းၵိုမ်း၊ ယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ၊ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ တုၵ်ႉၶမၼ်းၼမ်မႃးၵႃႈ ၸဵပ်းမႃးၼမ်မႃးၵႃႈၼႆၵေႃႈ ႁဝ်းတေလႆႈယွမ်းႁပ်ႉဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ်၊ ၵဝ်ဢမ်ႇဢုပ်ႉပိူင်ႇလႆႈ၊ ၵဝ်ဢမ်ႇၸီႉသင်ႇလႆႈ၊ ပဵၼ်ဢၼတ်ႉတသၽေႃးၼႆႉ ဢမ်ႇၸႂ်ႈၵဝ်။ ဢၼ်တီႈႁဝ်းႁဵတ်းၸိူင်ႉၼႆ ဝူၼ်ႉၸိူင်ႉၼႆ ဢၼ်ၼႆႉႁွင်ႉဝႃႈပဵၼ်ႁဵတ်ႇ၊ ႁဵတ်းႁဵတ်ႇ ဢၵျွင်းသုၶ တေႃႇတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင် တီႈမၼ်းပေႃႇၵိူတ်ႇၶိုၼ်ႈ။ ဢၼ်ၼႆႉႁွင်ႉဝႃႈ မၵ်ႉၵသဵတ်ႈၸႃႇ။ ၵေႃႈၼႆ ပေႃးဝႃႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ လုတ်းလပ်းသုတ်းသဵင်ႈၵႂႃႇ ႁွင်ႉဢတ်ႉတၼၼ်ႉ ပေႃးမၼ်းတူၵ်းၵႂႃႇယဝ်ႉၼႆၵေႃႈ မၼ်းၵေႃႈၶဝ်ႈၵႂႃႇတီႈ ပေႃးႁဵတ်ႇတုၵ်ႉၶလပ်းယဝ်ႉၵေႃႈ ၽွၼ်းသုၶၵေႃႈ ၵႂႃႇဢဝ် ဢၼ်ၸဵပ်းၵႅၼ်ႇတွင်ႈတွၼ်ႈၼႆႉသၼ်ႇ မၼ်းၵႂႃႇတင်းသွင်ဢဝ် ပေႃးငဝ်ႈမၼ်းၵႂႃႇဢဝ်ၵေႃႈ မၼ်းမီးဢဝ် ဢၼ်ဝႃႈတုၵ်ႉၶၼႆႉ မၼ်းၵေႃႈလိူဝ်သေ ဢၵျွင်းသုၶလႄႈ ဢၵျူဝ်းသုၶၵေႃႈ လိူဝ်သေ ၼိရေႃးထသဵတ်ႈၸႃႇ ဢၼ်ႁွင်ႉဝႃႈၼိပ်ႉပၢၼ်ႇ။ ဢၼ်ၼႆႉ ႁဝ်းတေလႆႈတေႃႇတိုၵ်းသႂ်ႇ တီႈဢၼ်ႁဝ်းယွမ်းႁပ်ႉတုၵ်ႉၶ တီႈႁဝ်းႁၼ်တုၵ်ႉၶ တီႈႁဝ်းႁၼ်ၸဵပ်း ႁဝ်းတေလႆႈဝၢင်းတီႈၸႂ် ဢမ်ႇၸႂ်ႈဝႃႈဝၢင်းတီႈတူဝ်။ ပေႃးႁဝ်းဝၢင်းတီႈတူဝ်ၼႆႉ ပွင်ႇဝႃႈႁဝ်းၽိုၼ်ႉ ႁဝ်းၼိုင် ႁဝ်းၶၢႆႉ ႁဝ်းလၢႆႈ။ ဢၼ်ၼႆႉပွင်ႇဝႃႈႁဝ်းဝၢင်းတီႈတူဝ် ႁဝ်းဢမ်ႇဝၢင်းတီႈၸႂ်။ ၵွပ်ႈပိူဝ်ႈႁဝ်းယင်းၵူဝ်မၼ်းယူႇ။ ဢၼ်ဝၢင်းတီႈၸႂ်ၼႆႉ ယၢင်ႇမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ဢေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဢမ်ႇဝႃႈလႆႈ။ ၶႂ်ႈႁၵ်းပွႆႇမၼ်းႁၵ်း ၶႂ်ႈပုတ်းပွႆႇမၼ်းပုတ်း ၶႂ်ႈၶၢတ်ႇပွႆႇမၼ်းၶၢတ်ႇ ၶွင်မၼ်းဢမ်ႇၸႂ်ႈၶွင်ႁဝ်းၼႆႉ ႁဝ်းတေလႆႈမီးၸႂ်ႁတ်းႁၢၼ်ၸိူင်ႉၼႆ ၵၢၼ်တႃႇတေတေႃႇသူႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼႆႉ။ ပေႃးႁဝ်းဢမ်ႇမီးၸႂ်ႁတ်းႁၢၼ်ၸိူင်ႉၼၼ်ၼႆႉ ႁဝ်းတေႁႃတီႈမၼ်းၸပ်းၼၼ်ႉၼႃႇ။ မၼ်းမိူၼ်ၼင်ႇႁိုဝ်လႃႇၼႆ မၼ်းမိူၼ်ၼင်ႇပိူၼ်ႈဢဝ်လုၵ်ႈမူ ၶႃမူ လုၵ်ႈၶႃမူ ဝိုတ်ႉသႂ်ႇႁူဝ်မႃၼၼ်ႉၼႃႇ။ ပေႃးၵႂႃႇဝိုတ်ႉသႂ်ႇႁူဝ်မၼ်းယဝ်ႉၼႆၵေႃႈ မၼ်းႁွင်ႉ၊ ပေႃးမၼ်းႁွင်ႉၵေႃႈ မၼ်းလႅၼ်ႈၵႂႃႇၵၢပ်ႈလုၵ်ႈမၼ်း လၵ်းၵူဝ်ႇ ၵၢပ်ႈလုၵ်ႈၶႃမူၼၼ်ႉ တိုၼ်းၸဵပ်းၵေႃႈ တိုၼ်းၵိၼ် တိုၼ်းဝၢၼ်ၸွမ်းၼၼ်ႉၼႃႇ။ မၼ်းၵေႃႈထၢင်ႇဝႃႈ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ မၼ်းပဵၼ်လုၵ်ႈၼႆႉ ႁဵတ်းႁႂ်ႈၵဝ်ၸဵပ်းၵေႃႈ တေၶူပ်းၵိၼ်မၼ်းသဵင်ႈသဵင်ႈၵၼ်။ ဢၼ်ၼၼ်ႉၼႃႇ ပေႃးႁဝ်းၵႂႃႇႁႃငဝ်ႈမၼ်းၸပ်းၵေႃႈ ႁဝ်းၵေႃႈယုမ်ႇယမ်မႃး ပေႃးမၼ်းၸဵပ်းမၼ်းတုၵ်ႉၶမႃးၵေႃႈ ယႃႇပေၶႃၸႂ် ၽိုၼ်ႉၼႆလႄႈ ၼိုင်ၼႆလႄႈ ၶၢႆႉၼႆလႄႈ ပဵၼ်ႇၼႆလႄႈၼႆႉ ဢၼ်ၼႆႉပွင်ႇဝႃႈ မိူၼ်ၼင်ႇမႃ ဢဝ်လုၵ်ႈဝိုတ်ႉႁူဝ်ၼၼ်ႉ မၼ်းဢမ်ႇႁူႉၼႃႇ။ ငဝ်ႈမၼ်းလုၵ်ႉတီႈလႂ်မႃး မၼ်းဢမ်ႇႁူႉ၊ မၼ်းထၢင်ႇဝႃႈပဵၼ်လုၵ်ႈ မၼ်းၵေႃႈၶူပ်းလုၵ်ႈ။ တီႈတႄႉမၼ်းပဵၼ်ၵူၼ်း မၼ်းဝိုတ်ႉ မၼ်းဢမ်ႇႁူႉၼၼ်ႉၼႃႇ။ တိုၼ်းၸဵမ် တိုၼ်းၵိၼ် တိုၼ်းၶူပ်း တိုၼ်းဝၢၼ်ၼၼ်ႉ တိုၼ်းၸဵပ်းၼၼ်ႉ။ ဢၼ်ၼႆႉ မၼ်းႁႃငဝ်ႈမၼ်းဢမ်ႇၸႂ်ႈၼၼ်ႉၼႃႇ၊ မၼ်းၵႂႃႇလပ်းတီႈၽူၼ် ၵႂႃႇလပ်းတီႈဢၵျူဝ်းမၼ်း။ ဢၼ်တီႈဝႃႈႁႂ်ႈဝၢင်းၼႆႉ ၼႆႉႁႂ်ႈဝၢင်းတီႈၸႂ် ဢမ်ႇၸႂ်ႈဝၢင်းတီႈတူဝ် ဢမ်ႇၸႂ်ႈဝႃႈဝၢင်းၶၢႆႉယၢႆႉလၢႆႉၼိုင် ဢမ်ႇၸႂ်ႈ။ ၵမ်းၼႆႉ ဝၢင်းတီႈၸႂ် မိူၼ်ႁိုဝ်လႃႇ၊ မိူၼ်သၢင်ႇသီႈ မိူၼ်ၶုၼ်သၢင်ႇသီႈ မိူၼ်ၼင်ႇပူႇၽၢၼ်း မိူၼ်ၼင်ႇပူႇမူးသိူဝ်းၼႆႉ ဢဝ်ၵၢင်ႇယိင်းသႂ်ႇၶုၼ်သၢင်ႇသီႈ။ ၶုၼ်သၢင်ႇသီႈၼႆႉ ပဵၼ်ၸဝ်ႈထိူၼ်ႇၸဝ်ႈပႃႇ ပေႉပၼ်သဵင်ႈသဵင်ႈ ၶုၼ်သၢင်ႇသီႈ။ ၵမ်းၼႆႉ ၶုၼ်သၢင်ႇသီႈၼႆႉ ပေႃးၼွၼ်းၵေႃႈ ၼွၼ်းသၶႅင်ႇၶႂႃၵူၺ်း ၼွၼ်းသၶႅင်ႇသၢႆႉ။ သၢင်ႇသီႈၼႆႉ တိုၼ်ႇဝႆးၼႃႇ လႅတ်းၼႃႇ။ ၵမ်းၼႆႉ ၵၢင်ႇတီႈပိူၼ်ႈယိင်းတုမ်ႉတိူဝ်ႉသႂ်ႇမၼ်းယဝ်ႉၼႆႉ မၼ်းတူၺ်း ၵၢင်ႇၼႆႉ မၼ်းလုၵ်ႉတီႈလႂ်မႃးၼႆႉ ၵွပ်ႈပိူဝ်ႈသင်ၼႆ မႃးတိူဝ်ႉသႂ်ႇတူဝ်မၼ်းၼႆႉ ဢၼ်ၼႆႉ မၼ်းပဵၼ်ၶွင်ဢၵျၢင်ႉ မၼ်းပဵၼ်သတိၶွင်သၢင်ႇသီႈယူႇယဝ်ႉ။ မၼ်းပဵၼ် မၼ်းၸင်ႇတေတူၺ်းၶဝ်ႈၵႂႃႇ ဢေႃႈ ၵၢင်ႇၼႆႉ မၼ်းလုၵ်ႉတီႈၼႃႈတၢင်းၸၢၼ်းမႃးၼေႃႈ၊ မၼ်းလုၵ်ႉတၢင်းၼႃႈဝၼ်းဢွၵ်ႇမႃးၼေႃႈ ၼႆ။ ၸိူင်ႉႁိုဝ်ၵေႃႈ ဢၼ်တီႈမႃးယိင်းတုမ်ႉတိူဝ်ႉသႂ်ႇၵဝ်ၼႆႉ မၼ်းဢမ်ႇၸႂ်ႈပဵၼ်ၵၢင်ႇၼႆႉ၊ မၼ်းဢမ်ႇၸႂ်ႈၵွပ်ႈပိူဝ်ႈဢၼ်ၼႆႉလႄႈ ႁဵတ်းႁႂ်ႈၵဝ်ၸဵပ်း ဢမ်ႇၸႂ်ႈ။ ၵူၺ်းၵႃႈ ပေႃးၵဝ်တေၶူပ်းဢၼ်ၼႆႉၼႆႉ ၵဝ်တေတၢႆ၊ ပိူၼ်ႈတေႁဵတ်းႁၢႆႉၵဝ်။ ၵဝ်တေသွၵ်ႈႁႃတူၺ်း တီႈဢၼ်ယိင်းမၼ်းၼႆႉ ပဵၼ်ၽႂ်ယိင်းၵဝ်တႄႉတႄႉ။ သၢင်ႇသီႈၼႆႉ ပဵၼ်ၸိူင်ႉၼႆ ဢၵျၢင်ႉသၢင်ႇသီႈ။ မၼ်းၸင်ႇတေၵႂႃႇႁၼ် ပူႇမူးသိူဝ်းၼၼ်ႉၼႃႇ၊ ပူႇမူးသိူဝ်းတိုၵ်ႉဢဝ်ၶဵင်ႇၵၢင်ႇဢၼ်ၼႆႉ ယိင်းမၼ်းၼၼ်ႉၼႃႇ။ ၵမ်းၼႆႉ သၢင်ႇသီႈၼႆႉ ၸင်ႇတေဝႅၼ်ၶဝ်ႈၵႂႃႇ ၵႂႃႇဝၵ်ႉ ၼင်ႇႁိုဝ်လႄႈ ပူႇမူးသိူဝ်းတေတၢႆ။ မၼ်းဝူၼ်ႉဝႃႈ ပေႃးပူႇမူးသိူဝ်းတၢႆယဝ်ႉၼႆၵေႃႈ မၼ်းၸဵပ်းဢႃႈ မၼ်းတၢႆဢႃႈ။ ပေႃးဝႃႈ ပူႇမူးသိူဝ်းဢမ်ႇတၢႆၼႆၵေႃႈ မၼ်းတေတၢႆဢႃႈ။ ဢေႃႈ ငဝ်ႈမၼ်းၼႆႉ မၼ်းလုၵ်ႉတီႈၼၼ်ႈမႃး၊ မၼ်းလုၵ်ႉတီႈပူႇမူးသိူဝ်း။ သင်ဝႃႈ မၼ်းဢမ်ႇမီးပူႇမူးသိူဝ်းယိင်းမၼ်းၼႆၵေႃႈ မၼ်းၵေႃႈဢမ်ႇၸဵပ်း မၼ်းၵေႃႈဢမ်ႇတၢႆ။ မၼ်းဝူၼ်ႉဝႃႈ မၼ်းၶႂ်ႈၸဵပ်းၵေႃႈၸဵပ်းဢႃႈ၊ ၵၢင်ႇၼႆႉ မၼ်းၶႂ်ႈမႃးၵေႃႈမႃး မၼ်းဢမ်ႇၵူဝ်။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ပေႃးမၼ်းဢမ်ႇတၢႆၵေႃႈ ပေႃးပူႇမူးသိူဝ်းဢမ်ႇတၢႆၵေႃႈ မၼ်းတေတၢႆၼၼ်ႉၼႃႇ။ ပေႃးမၼ်းၵုမ်ႇၵႃႈဝႃႈ မၼ်းပဵၼ်ၵၢင်ႇၼႆႉ ႁဵတ်းႁႂ်ႈၵဝ်ၸဵပ်း၊ ၵုမ်ႇၵႃႈၵႂႃႇမႆႈၸႂ် ဢၼ်လွင်ႈၵၢင်ႇမႃးတိူဝ်ႉသႂ်ႇၼၼ်ႉ ဢမ်ႇႁူႉတီႈမႃးမၼ်း ဢမ်ႇႁူႉတီႈငဝ်ႈမၼ်းၼၼ်ႉ မၼ်းၵေႃႈမိူၼ်ၼင်ႇၼၼ်ၼႃႇ။ ပေႃးၵုမ်ႇၵႃႈၵႂႃႇၵၢပ်ႈဢဝ် ပိုၼ်ၵၢင်ႇတီႈဢၼ်တုမ်ႉတိူဝ်ႉသႂ်ႇမၼ်းၼႆၵေႃႈ မၼ်းတေတၢႆၼႃႇ။ ပေႃးမၼ်းၵုမ်ႇၵႃႈၵႂႃႇၵူဝ် ၼႂ်းတူဝ်တူၺ်းတူဝ်မၼ်းယူႇၼႆၵေႃႈ မၼ်းထၢင်ႇၽိတ်းဝႃႈ ၵၢင်ႇၼႆႉ ႁဵတ်းႁႂ်ႈမၼ်းၸဵပ်းၼႆၵေႃႈ မၼ်းတေမႃး ၼိုင်ႈလွၵ်ႇ 10 လွၵ်ႇ 20 လွၵ်ႇ 30 လွၵ်ႇၼႆၵေႃႈ တၢႆၶမ်တီႈ သၢင်ႇသီႈတူဝ်ၼၼ်ႉ။ ၶုၼ်သၢင်ႇသီႈၼႆႉ မၼ်းဝူၼ်ႉၸိူင်ႉၼၼ်၊ မၼ်းဝူၼ်ႉဝႃႈ မၼ်းတိုၼ်းမီးၵူၼ်းယိင်းမၼ်းၼႃႇ၊ မၼ်းဢမ်ႇၸႂ်ႈၵဵဝ်ႇၵပ်း လွင်ႈပိုၼ်ၵၢင်ႇဢၼ်ၼႆႉ ႁဵတ်းႁႂ်ႈၵဝ်ၸဵပ်း ဢမ်ႇၸႂ်ႈ။ မၼ်းၸင်ႇတေမုင်ႈႁႃ မုင်ႈႁၼ် ပူႇမူးသိူဝ်းၼႆၵေႃႈ လႅၼ်ႈၶဝ်ႈၵႂႃႇ လႅၼ်ႈၶဝ်ႈၵႂႃႇ ဢဝ်လဵပ်ႉမိုဝ်းၵႂႃႇဝၵ်ႉသႂ်ႇ ၵၢင်ႇပူႇမူးသိူဝ်းၼႆႉ။ ဢၼ်ၼႆႉ ပွင်ႇဝႃႈ ႁဝ်းသူႈတုၵ်ႉၶ။ မၼ်းမိူၼ်ၼင်ႇ ၵၢင်ႇတီႈမၼ်းယိင်းႁဝ်းယူႇၼၼ်ႉၼႃႇ၊ ဝၼ်းၼိုင်ႈ ၸဝ်ႈၸဝ်ႈႁဝ်းၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ၊ ႁဝ်းတေၺႃးယူႇ ႁဝ်းတေၺႃးယူႇ။ ၵေႃႈလႄႈ ပေႃးမၼ်းယိင်းမႃးၵေႃႈ မၼ်းဢမ်ႇၵူဝ်ၼၼ်ႉၼႃႇ၊ ပေႃးမိူဝ်ႈလႂ် ပူႇမူးသိူဝ်းဢမ်ႇတၢႆၼႆၵေႃႈ မၼ်းတေတၢႆၼၼ်ႉၼႃႇ။ ၵေႃႈလႄႈ မၼ်းၵေႃႈဝၵ်ႉသႂ်ႇပူႇမူးသိူဝ်းတၢႆ။ ဢၼ်ၼႆႉ ႁွင်ႉဝႃႈ မိူဝ်ႈဢၼ်မၼ်းဝၵ်ႉၶဝ်ႈႁႃ လဵပ်ႉမၼ်းၵေႃႈ ဝၵ်ႉသႂ်ႇပူႇမူးသိူဝ်းၼႆႉ ဢၼ်ႁွင်ႉဝႃႈ ဢၼုလူမ်းမၺၢၼ်ႇ။ ၺၢၼ်ႇမၼ်းႁုပ်ႈၸုပွင်း မူတ်းမူတ်းသဵင်ႈသဵင်ႈ၊ မၼ်းႁတ်းႁၢၼ် တႃႇတေၶဝ်ႈၵႂႃႇ ဝၵ်ႉသႂ်ႇပူႇမူးသိူဝ်း၊ ဝၵ်ႉဢဝ်ၵၢင်ႇမၼ်း တီႈဢၼ်မၼ်းယူႇဝႆႉၼႂ်းမိုဝ်းမၼ်းၼႃႇ၊ ၶွၼ်ၼိုင်ႈ ဝၵ်ႉဢဝ်ၵၢင်ႇ ဢၼ်ၼႆႉ ႁွင်ႉဝႃႈ ဢၼုလူမ်းမၺၢၼ်ႇ။ ၵေႃႈၼႆ ပေႃးဝႃႈမၼ်းၶွၵ်ႈမၢၵ်ႇႁူဝ်ၸႂ်ပူႇမူးသိူဝ်း ၸႂ်ၶၢတ်ႇတၢႆၵႂႃႇယဝ်ႉၵေႃႈ ႁွင်ႉဝႃႈ ဢတ်ႉတတိတ်ႉထိတူၵ်းၵႂႃႇ။ ၼႆႉႁွင်ႉဝႃႈ ပေႃးဢတ်ႉတတိတ်ႉထိတူၵ်းၵႂႃႇ ဝိၸိၵိတ်ႉသႃႇတူၵ်းၵႂႃႇၵေႃႈ လဵပ်ႈလွႆး ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ဢၼ်ဝႃႈၼၼ်ႉ။ ၵူၼ်းဢၼ်တီႈယိင်းမၼ်းၼႆႉၵေႃႈ မၼ်းမီးယဝ်ႉၼႃႇ၊ ပေႃးမၼ်းမီးၵေႃႈ မၼ်းၵူဝ်တၢႆ မၼ်းၸင်ႇတေမႃးယႃတၢင်းလင်ဢႃႈ ၵမ်းၼၼ်ႉ။ ပေႃးမၼ်းထွတ်ႇဢွၵ်ႇ မၼ်းၵေႃႈႁၢႆၼႃႇ၊ မၼ်းၵူဝ်ၼႃႇ။ မၼ်းပဵၼ်ၸိူင်ႉၼၼ်ၵူၺ်းၼႃႇၵေႃႈ ၵၢၼ်တီႈဢၼ်ႁဝ်း တေႃႇသူႈၵပ်းဢတ်ႉတၼၼ်ႉ တီႈႁဝ်းတေႃႇသူႈၵပ်းဢတ်ႉတၼၼ်ႉ ဢတ်ႉတမၼ်းတေသင်ႇၼႃႇ၊ မၼ်းပဵၼ်တႄႉၵၢင်ႇၼႆႉ မၼ်းႁဵတ်းႁႂ်ႈမႂ်းၸဵပ်းၼႆႉ မၼ်းဢမ်ႇၸႂ်ႈၵူၼ်းယိင်းၼႆႉ ဢတ်ႉတမၼ်းတေသူၼ်းႁဝ်းၼၼ်ႉၼႃႇ။ ၽိုၼ်ႉလႄႈ ၼိုင်လႄႈ ၶၢႆႉလႄႈ လၢႆးလႄႈ ၼႆႉပွင်ႇဝႃႈ ႁဝ်းမႆႈၸႂ်ဝႃႈ ၵၢင်ႇတီႈမၼ်းတုမ်ႉတိူဝ်ႉႁဝ်းယူႇၼၼ်ႉ မိူၼ်ၼင်ႇၶုၼ်သၢင်ႇသီႈ မၼ်းမႆႈၸႂ်ဝႃႈ ၵၢင်ႇတီႈမၼ်းတုမ်ႉတိူဝ်ႉယူႇၼၼ်ႉ မၼ်းၵုမ်ႇၵႃႈတေဢဝ်ဢွၵ်ႇၼၼ်ႉၼႆႉ မၼ်းဢမ်ႇတၼ်းသၼ်ႇယဝ်ႉ။ ပေႃးယဝ်ႉၵေႃႈ မႃးၼိုင်ႈမၢၵ်ႇ သွင်မၢၵ်ႇ သၢမ်မၢၵ်ႇ 10 မၢၵ်ႇၵေႃႈ တၢႆၶမ်တီႈ။ မၼ်းမိူၼ်ၼင်ႇမႃတီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ မႃတီႈပိူၼ်ႈဢဝ်ၵူၼ်းဢဝ်ဝိုတ်ႉသႂ်ႇႁူဝ်မၼ်းၼႆႉၵေႃႈ မၼ်းထၢင်ႇဝႃႈ ၵႃႈလုၵ်ႈၼၼ်ႉၼႃႇ လုၵ်ႈၼႆႉႁဵတ်းႁႂ်ႈမၼ်းၸဵပ်းၼႆၵေႃႈ မၼ်းၵေႃႈၶူပ်းပၼ်ၼၼ်ႉၼႃႇ၊ ၶူပ်းပေႃးယွႆႈ ၶူပ်းၵိၼ် ပေႃးသႂ်ႇၶဝ်ႈၼႂ်းတွင်ႉ တိုၼ်းၸႂ်လမ် တိုၼ်းၶူပ်းၵေႃႈ တိုၼ်းဝၢၼ်ၼၼ်ႉၼႃႇ။ မၼ်းၵေႃႈထၢင်ႇဝႃႈ ပဵၼ်တႄႉၵႃႈလုၵ်ႈၼၼ်ႉၼႃႇ ႁဵတ်းႁႂ်ႈမၼ်းၸဵပ်း။ မၼ်းထၢင်ႇဝႃႈပဵၼ်ၵူၼ်းဝိုတ်ႉၼၼ်ႉၼႃႇ ႁဵတ်းႁႂ်ႈမၼ်းၸဵပ်းၼႆႉ မၼ်းထၢင်ႇဝႃႈၼၼ်ႉၼႃႇ။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်း သူႈၵၼ်ၼႆႉ ပေႃးဝႃႈမၼ်းၸဵပ်း ပေႃးႁဝ်းဢမ်ႇမေႃဝၢင်းၼႆၵေႃႈ ႁဝ်းႁၵ်ႉ ႁဝ်းၽိုၼ်ႉ ႁဝ်းၼိုင် ႁဝ်းၶၢႆႉ ႁဝ်းလၢႆႈဢွၵ်ႇတိၵ်းတိၵ်းၼႆၵေႃႈ မၼ်းၵေႃႈမိူၼ်မႃၵိၼ်လုၵ်ႈၼၼ်ႉၼႃႇ။ ႁဝ်းတေလႆႈဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈ တီႈမၼ်းၸဵပ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းၸႂ်ႈတႄႉ မၼ်းမီးတႄႉ ႁဝ်းၵူဝ်ႁဝ်းထၢင်ႇ ဢတ်ႉတမၼ်းသူၼ်းၵႄႈ။ ဢၼ်တီႈႁဵတ်းႁႂ်ႈႁဝ်းၸဵပ်းၼၼ်ႉ မၼ်းပဵၼ်ပုင်ႇမူးသိူဝ်း ငဝ်ႈမၼ်း ႁွင်ႉဝႃႈမၼေႃးဝိၺ်ႇၺၢၼ်ႇ ႁွင်ႉဝႃႈဢတ်ႉတ။ ပေႃးၶဝ်ႈၵႂႃႇၸူးတီႈလဵဝ်ၼႆႉ ပေႃးမၼ်းၵူဝ်မၼ်းယဝ်ႉၼႆၵေႃႈ မၼ်းၵေႃႈၵွႆးၵွႆးလူႉ ၵွႆးၵွႆးလူႉၵႂႃႇ။ ပေႃးဝႃႈမၼ်းယင်းၵူဝ်မၼ်းၼႆ ႁၢဝ်ႈႁႅင်းၶိုၼ်ႈ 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 ၵမ်းၼႆႉ ပေႃးႁၢဝ်ႈႁႅင်းၶိုၼ်ႈယဝ်ႉ ၶႃၵဝ်ၼႆႉ မၼ်းပေႃႇမႃး မိုဝ်းၵဝ် ဢႅဝ်ၵဝ် ၵူၼ်ႈၵဝ် ၼင်ၵဝ် တီႈလွၵ်းဢဝ် ၼိူဝ်ႉၵဝ်တီႈသဵင်ႈဢဝ် လိူတ်ႈၵဝ်တီႈႁႅင်ႈဢဝ် ၵဝ်တီႈတၢႆဢဝ် တီႈတႄႉမၼ်းတၢႆၼင်ႇၵဝ်ႇ မၼ်းယွၵ်ႇႁဝ်းဝႆႉ။ ဢၼ်ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ၵေႃႈၼႆ ပေႃးႁဝ်းႁူႉၸၵ်းမၼ်း ဢေႃႈ မၼ်းၵေႃႈပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်း မၼ်းဢမ်ႇမီးယၢင်ႇတႄႉ။ လူၵ်ႈၶၼ်ႇထႃႇၼႆႉၵေႃႈ ၸူဝ်ႈၶၢဝ်း ပေႃးမၼ်းတႅၵ်ႇလူႉတၢႆၵႂႃႇၵေႃႈ မိူၼ်ၼင်ႇတီႈဢႃႇသႆႇၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၵူၺ်းၼႆ တီႈပိုင်ႈဢိင်ၵူၺ်းၼႆ။ ၵူၺ်းၵႃႈ ပေႃးႁဝ်းလပ်းၶၼ်ႇထႃႇတူဝ်ၼႆႉၵႂႃႇယဝ်ႉ ႁဝ်းလပ်းဢၼ်ထၢတ်ႈလိၼ်ၼမ်ႉလူမ်းၾႆးၵႂႃႇယဝ်ႉၼႆ ပေႃးဝႃႈၵိလေႇသႃႇဢမ်ႇပႆႇလပ်းတိူဝ်ႉၼႆၵေႃႈ မၼေႃးဝိၺ်ႇၺၢၼ်ႇၸႂ်တူဝ်ၼႆႉ မၼ်းၸင်ႇၵႂႃႇပေႃႇဢၼ်မႂ်ႇၶိုၼ်း ၵႂႃႇတေႇၸၸ ပတိသၼ်ႇထိၶိုၼ်းၼႃႇ။ ၵႂႃႇပတိသၼ်ႇထိတီႈမႂ်ႇၶိုၼ်း ၼႂ်းၽဝမႂ်ႇၶိုၼ်း ဢမ်ႇယဝ်ႉၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းၵွႆပႅတ်ႈမၼေႃးဝိၺ်ႇၺၢၼ်ႇ ၵွႆပႅတ်ႈၸႂ်ႁူႉတူဝ်ၼႆႉ ၵွႆပႅတ်ႈၸိူဝ်ႉၽၼ်း ၵွႆပႅတ်ႈၸိူဝ်ႉၽၼ်း ႁွင်ႉဝႃႈၵိလေႇသႃႇ ၼႂ်းၸိူဝ်ႉၽၼ်းႁႃႈဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ ပေႃးႁဝ်းၵွႆပႅတ်ႈဢၼ်ၼၼ်ႉယဝ်ႉၼႆၵေႃႈ မၼ်းတေမီးယၢင်ႇလႃႇ မၼ်းတေပုၵ်ႇဢွၵ်ႇလႆႈၸိူင်ႉလႃႇ။ ၵေႃႈၼႆ ပေႃးႁဝ်းဢမ်ႇၵွႆပႅတ်ႈၼႆ မိူဝ်ႈၾူၼ်တူၵ်း တေႁူႉဝႃႈ မၼ်းပုၵ်ႇလႆႈ၊ ထိုင်ဝႃႈမၼ်းယူႇၼႂ်းလိၼ်ၵေႃႈ မၼ်းဢွၵ်ႇတိူဝ်ႉ ဢၼ်ၸိူဝ်ႉၽၼ်းၼၼ်ႉ။ ၵေႃႈၼႆ မၼ်းယူႇၼႂ်းလိၼ် ပီယၢဝ်းၶၢဝ်းႁိုင် ပဵၼ်ပၢၵ်ႇပီႁဵင်ပီၵေႃႈယဝ်ႉ။ ၵူၺ်းၵႃႈ ပေႃးၺႃးၾူၼ်တုမ်ႉတိူဝ်ႉသႂ်ႇယဝ်ႉၼႆၵေႃႈ ၶိုၼ်ႈၵမ်းလဵဝ် ၸိူဝ်ႉၽၼ်းတီႈမၼ်းၶမ်ယူႇၼႂ်းလိၼ်ၼၼ်ႉ။ ဢမ်ႇၼၼ် တီႈႁဝ်းၵဵပ်းဝႆႉ ပီယၢဝ်းၶၢဝ်းႁိုင် ပဵၼ်ၸိူဝ်ႉပဵၼ်ၽၼ်းမၼ်းၼၼ်ႉ ၵဵပ်းဝႆႉၶၢဝ်းႁိုင် 10 ပီ 20 ပီ ဢမ်ႇဝႃႈ မၼ်းပႆႇတၢႆဢႃႈ၊ မၼ်းယင်းမီးၸိူဝ်ႉမၼ်းယူႇ။ ၵေႃႈၼႆ ပေႃးယူႇယူႇၼႆ ပေႃးၾူၼ်တူၵ်းမႃး ႁဝ်းၵႂႃႇဝၢၼ်ႇၼႆ ၶိုၼ်ႈၵမ်းလဵဝ်။ ၸိူဝ်ႉၽၼ်းမၼ်းမိူၼ်ၼင်ႇၼၼ်ၼႃႇ၊ ၵိလေႇသႃႇဝႃႈၼၼ်ႉ မၼ်းငၢႆႈငၢႆႈ။ ၸွင်ႇတေဝႃႈ ႁဝ်းတေလႆႈၵွႆပၼ်ငဝ်ႈမၼ်းၼၼ်ႉ၊ ႁဝ်းတေလႆႈႁူႉၼၼ်ႉၼႃႇ။ ဢီႈသင်မၼ်းပေႃႇၵိူတ်ႇၶိုၼ်ႈမႃးၵေႃႈ မႃးတီႈၸႂ်တူဝ်ႁူႉတူဝ်ၼႆႉ။ ၸွင်ႇတေဝႃႈ ၸႂ်မိူဝ်ႈဢၼ်မၼ်းပႆႇႁၼ်ၸဵပ်း မိူဝ်ႈမၼ်းပႆႇႁၼ်တုၵ်ႉၶၼႆၼၼ်ႉ မၼ်းၽူင်ႉမၼ်းပိဝ်ၼႃႇ။ ၵမ်းၽူင်ႉၵႂႃႇတၢင်းၼႆႉ ၵမ်းၽူင်ႉၵႂႃႇတၢင်းၼႃႈ ၵမ်းၵႂႃႇတၢင်းလင် ၵမ်းၵႂႃႇတၢင်းၼႃႈ တိၵ်းတိၵ်း။ ၵေႃႈၼႆ ပေႃးယူႇယူႇ ႁဝ်းၵေႃႈတူၺ်းမၼ်း ဢၼတ်ႉတ ဢၼတ်ႉတၵႂႃႇယူႇ။ ၵေႃႈၼႆ ယူႇယူႇ မၼ်းမႃးယူႇၵပ်းပၸ်ႉၸုပၼ်ႇ မၼ်းႁၢဝ်ႈႁႅင်းၶႅၼ်ႇၶိုၼ်ႈ။ ႁဝ်းၵေႃႈသမ်ႉမီးဝူၼ်ႉၼၼ်ႉၼႃႇ၊ ဢေႃႈ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်း ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈၼေႃႈ။ တုၵ်ႉၶၼႆႉ မီးတႄႉၼေႃႈ ဢမ်ႇဝႃႈလႆႈၼေႃႈ ၼႆ။ တူဝ်ၸႂ်ၸဵပ်းၼႆႉ ပဵၼ်တုၵ်ႉၶၼေႃႈ ၼႆ။ ဢၼ်ၼႆႉႁၼ် တုၵ်ႉၶၼႆႉ မၼ်းမီးတႄႉ ၸႂ်ႈတႄႉၼေႃႈ ဢမ်ႇဝႃႈလႆႈၼေႃႈ ဢမ်ႇဢုပ်ႉပိူင်ႇလႆႈၼေႃႈ ဢၼတ်ႉတၼႆ။ ပေႃးႁဝ်းလိုမ်းဝူၼ်ႉဢၼ်ၼႆႉ ၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၵေႃႈ မၼ်းတေပဵၼ်ၶႃၵဝ် မိုဝ်းၵဝ်ပႅတ်ႈ၊ ပဵၼ်မိတ်ႉသႃႇတိတ်ႉထိ ႁၼ်ၽိတ်းၵမ်းလဵဝ်ဝႃႈ မၼ်းပဵၼ်တူဝ်ၵဝ်။ ပေႃးဝႃႈမၼ်းႁၼ်ၽိတ်းဝႃႈ မၼ်းပဵၼ်တူဝ်ၵဝ်ၵေႃႈ ၵဝ်ၶႂ်ႈၶၢႆႉ ၵဝ်ၶႂ်ႈၽိုၼ်ႉ ၵဝ်ၶႂ်ႈၼိုင် ၶႃၵဝ်ၸဵပ်း ၵဝ်ၶႂ်ႈၽိုၼ်ႉ ၵဝ်ၶႂ်ႈၼိုင် ၵဝ်ၶႂ်ႈၶၢႆႉ ၸွင်ႇတေႁွင်ႉမၼ်းပဵၼ်တြႃးၼၼ်ႉၼႃႇ။ ၵေႃႈၼႆ ပေႃးႁဝ်းပေႃးယဝ်ႉၼႆၵေႃႈ သမ်ႉပဵၼ်ႁႅင်းၼင်ႇၵဝ်ႇ။ မိူဝ်ႈႁဝ်းသူႈဝႆႉတီႈမၼ်းပဵၼ် မိူဝ်ႈႁဝ်းၼင်ႈလႃးလႃး ပေႃးႁဝ်းပေႃးယဝ်ႉၵေႃႈ မၼ်းၵေႃႈပဵၼ်သၽႃႇဝၸိူင်ႉၼၼ်ၵေႃႈၼင်ႇၵဝ်ႇ။ ဢၼ်ၼႆႉ မၼ်းယွၵ်ႇ မၼ်းပႅတ်ႉႁဝ်း လႅၼ်ႁဝ်းမႃး ပီယၢဝ်းၶၢဝ်းႁိုင် ၽဝၼိုင်ႈယဝ်ႉ ၽဝၼိုင်ႈ ႁႃတီႈဝႃႈမၼ်းယဝ်ႉသုတ်းသဵင်ႈ။ ဢၼ်ၼႆႉ ပေႃးႁဝ်းမႃးထွမ်ႇမႃးယိၼ်း ႁဝ်းလႆႈမႃးႁဵတ်းယဝ်ႉၼႆၵေႃႈ ႁဝ်းတေလႆႈမီးၸႂ်ငိုၼ်းၸႂ်ၶမ်း တေလႆႈမီးတၢင်းႁတ်းႁၢၼ် တေလႆႈမီးၵၢၼ်ယုမ်ႇသတ်ႉထႃႇ ယုမ်ႇၼႂ်းၵႂၢမ်းသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ။ သတ်ႉထႃႇ တီႈဢၼ်ႁဝ်းႁဵတ်း ႁဝ်းႁဵတ်းဢၼ်လႂ်ၵေႃႈ ႁႂ်ႈႁဝ်းပႃးၸႂ်ဢၼ်ၼၼ်ႉ။ ၸွင်ႇတေဝႃႈ မိူဝ်ႈႁဝ်းႁဵတ်းတြႃးၼႆၵေႃႈ ပႃးၸႂ်လွင်ႈတြႃး မီးသွင်တူဝ် ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ သွင်ပိူင်ၼႆႉၵူၺ်းၼင်ႇၵဝ်ႇ။ လိူဝ်သေဢၼ်ၼၼ်ႉၵေႃႈ ႁဝ်းဢမ်ႇလူဝ်ႇဝူၼ်ႉယၢင်ႇၼၼ်ၼႃႇ။ ႁဝ်းယႃႇပေၵႂႃႇဝူၼ်ႉတီႈဢၼ်မၼ်းဢမ်ႇၸႂ်ႈထမ်းၼၼ်ႉၼႃႇ။ ဢၼ်လႂ်ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ မၼ်းၸုင်ၸၼ်တိုတ်ႉၼွင်ႇႁဝ်းဝႆႉ တိုတ်ႉၸၼ်ၼွင်ႇႁဝ်းဝႆႉ ၵူဝ်ႁဝ်းပူၼ်ႉ ၵူဝ်ႁဝ်းၵႂႃႇ။ ဢၼ်ၼၼ်ႉ ႁဝ်းတေလႆႈသၢၼ်ၶတ်း ႁဝ်းယႃႇပေယွမ်းမၼ်း တၢႆပဵၼ်တၢႆၼႆႉ မိူဝ်ႈဢမ်ႇတၢႆၵေႃႈ ၵဝ်တၢႆၼၼ်ႉၼႃႇ၊ ပေႃးၵဝ်ဢမ်ႇတၢႆၵေႃႈ မိူဝ်းတၢႆ မိူၼ်ၼင်ႇသၢင်ႇသီႈၼၼ်ႉၼႃႇ၊ မိူၼ်ၶုၼ်သၢင်ႇသီႈၼၼ်ႉၼႃႇ၊ တေလႆႈဝႆႉၸႂ် မိူၼ်ၼင်ႇၶုၼ်သၢင်ႇသီႈ။ ဢၼ်ၼႆႉ ပေႃးႁဝ်းမီးတူဝ်ၼႆႉၼႆၵေႃႈ ႁဝ်းၵေႃႈတေမီးတၢင်းႁတ်းႁၢၼ်ၵႂႃႇတၢင်းၼႃႈ၊ ႁဝ်းၵေႃႈတေဢမ်ႇၵူဝ်။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းတေၵူဝ်။ ပေႃးႁဝ်းၵၢၼ်ႉတီႈၼိုင်ႈ ႁဝ်းတေၵၢၼ်ႉတိၵ်းတိၵ်းဢႃႈ၊ ပေႃးႁဝ်းပေႉတီႈၼိုင်ႈ ႁဝ်းတေပေႉတိၵ်းတိၵ်းဢႃႈ။ ၸင်ႇဝႃႈ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈပႃးၸႂ်ဢၼ်ၼၼ်ႉ။ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉၵေႃႈ ႁဝ်းၵေႃႈလူဝ်ႇပႃးၸႂ်လွင်ႈၵၢၼ်တြႃး။ ပေႃးဢဝ်ၵၢၼ်လွင်ႈဢမ်ႇၸႂ်ႈတြႃးမႃးဝူၼ်ႉၼႆၵေႃႈ သုၵ်ႉသၵ်ႉၸႂ်ၼၼ်ႉၼႃႇ။ ၸင်ႇလႆႈဝႃႈ ဢၼ်တီႈႁဝ်းဝူၼ်ႉယူႇၵေႃႈ ႁဝ်းႁၼ်ထိုင်ဝႃႈ ၸႂ်ဢမ်ႇဢုပ်ႉပိူင်ႇလႆႈ၊ တီႈမၼ်းၸဵပ်းယူႇၵေႃႈ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး ဢမ်ႇဢုပ်ႉပိူင်ႇလႆႈ။ ၸႂ်တီႈၵႂႃႇႁူႉၵေႃႈ ႁူႉဝႃႈမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး ဢမ်ႇဢုပ်ႉပိူင်ႇလႆႈ။ တီႈဢၼ်မၼ်းၸဵပ်းၸဵပ်းၶၢၼ်ၸႂ် ပေႃးၵိူတ်ႇၶိုၼ်ႈမႃးၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇလႆႈ။ ဢၼ်လႂ်မၼ်းဢုပ်ႉပိူင်ႇလႆႈ မၼ်းပဵၼ်တုၵ်ႉၶ ဢၼ်ၼၼ်ႉပဵၼ်ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ်။ ပေႃးမၼ်းဢုပ်ႉပိူင်ႇလႆႈၵေႃႈ မၼ်းၸင်ႇလႆႈဝႃႈပဵၼ်ၵဝ်၊ ၵွပ်ႈပိူဝ်ႈဝႃႈမၼ်းဢုပ်ႉပိူင်ႇလႆႈၼႆႉ မၼ်းၸင်ႇလႆႈဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈဝေႇတၼႃႇၶွင်ၵဝ်။ ပေႃးမၼ်းပဵၼ်ၶွင်ၵဝ်တႄႉ ၵဝ်တေလႆႈဢုပ်ႉပိူင်ႇ၊ ၵွပ်ႈပိူဝ်ႈဝႃႈမၼ်းဢမ်ႇၸႂ်ႈၶွင်ၵဝ်တႄႉ မၼ်းၸင်ႇလႆႈဝႃႈဢမ်ႇဢုပ်ႉပိူင်ႇလႆႈ။ ၵၢၼ်တီႈဢၼ်ႁဝ်းႁၼ်ဢၼတ်ႉတသၽေႃးၼႆႉ ႁၼ်ၸိူင်ႉၼင်ႇၼႆ၊ ႁၼ်ထိုင်ဝႃႈမၼ်းဢုပ်ႉပိူင်ႇလႆႈ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းဢုပ်ႉပိူင်ႇလႆႈ မၼ်းပဵၼ်တုၵ်ႉၶ၊ ဢၼ်ၼၼ်ႉၼႃႇ ႁွင်ႉဝႃႈဢၼတ်ႉတ၊ ဢမ်ႇၸႂ်ႈၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ သင်ဝႃႈမၼ်းပဵၼ်ၵဝ် မၼ်းတေလႆႈမၼ်ႈၵိုမ်း၊ တူဝ်ၵဝ်ၼၼ်ႉ ၸႂ်ၼၼ်ႉတေလႆႈမၼ်ႈၵိုမ်း၊ ဝေႇတၼႃႇၼၼ်ႉတေလႆႈမၼ်ႈၵိုမ်း၊ တုၵ်ႉၶၼၼ်ႉတေလႆႈႁၢႆၵႂႃႇ၊ သုၶၼၼ်ႉတေလႆႈယူႇဝႆႉသေႇသေႇၼႆႉ။ သင်ဝႃႈမၼ်းပဵၼ်ၶွင်ၵဝ်တႄႉ ဢၼ်ၼႆႉႁဝ်းဝူၼ်ႉတူၺ်းလိုၵ်ႉလိုၵ်ႉ ဢၼ်ဝႃႈတုၵ်ႉၶ ဢၼ်ဝႃႈၼၼ်ႉ မၼ်းႁၼ်ၼႂ်းတူဝ်ၼႂ်းၸႂ်ၼႂ်းၸဵပ်းပဵၼ်တုၵ်ႉၶ။ ႁဝ်းၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ဢၼတ်ႉတဝိပသ်သၼႃႇၵႂႃႇတၢင်းၼႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ႁၼ်ဝူၼ်ႉဝူၼ်ႉႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ ႁၼ်တုၵ်ႉၶ။ မိူဝ်ႈၸဝ်ႉၵေႃႈဝႃႈမႃးမူတ်းယဝ်ႉ တုၵ်ႉၶပဵၼ်ႁိုဝ်ၼႆၵေႃႈ ႁၼ်တုၵ်ႉၶ ဝူၼ်ႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတ။ ဢၼ်ၼၼ်ႉႁႂ်ႈႁဝ်းဝူၼ်ႉယၢဝ်းယၢဝ်း ႁၼ်လီလီ ယဝ်ႉၵေႃႈၵွႆႈဝူၼ်ႉလီလီ ဝူၼ်ႉယၢဝ်းယၢဝ်း ယဝ်ႉၵေႃႈၶၢဝ်းယၢမ်းႁိုင်ႁိုင် ဢေႃႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ပေႃးမၼ်းၸိုတ်းၼႆၶိုၼ်ႈမႃး ဢေႃႈ ၸဵပ်း ၸဵပ်းၼႆႉပဵၼ်တုၵ်ႉၶၼေႃႈ။ ၵႅၼ်ႇပေႃးၵိူတ်ႇၶိုၼ်ႈမႃး ဢေႃႈ ၵႅၼ်ႇၼႆႉၵေႃႈပဵၼ်တုၵ်ႉၶ ပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်း မၼ်းဢမ်ႇမီးသင်။ ဢၼ်တီႈမၼ်းၸိုတ်း မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းမဵတ်ႉ မၼ်းသၢၼ်ႇ မၼ်းႁွၼ်ႉ မၼ်းၵတ်းၼၼ်ႉ မိူဝ်ႈမၼ်းပဵၼ်သၽႃႇဝၸိူင်ႉၼၼ် မၼ်းၶၢၼ်ၸႂ် မၼ်းလိူဝ်ၸႂ် ဢၼ်ၼၼ်ႉႁွင်ႉဝႃႈပဵၼ်တုၵ်ႉၶ။ ႁပ်ႉတီႈၸႂ်တုၵ်ႉၶၸိူဝ်းၼၼ်ႉၼႆႉ ဢေႃႈ တုၵ်ႉၶဢၼ်ဝႃႈၼႆႉ မီးတႄႉၼေႃႈ မိူဝ်ႈႁဵတ်းၵၢၼ်ၼႆႉ ဢမ်ႇဝႃႈလႆႈၼေႃႈ ဢမ်ႇဢုပ်ႉပိူင်ႇလႆႈၼေႃႈ ဢၼတ်ႉတ။ ဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈ တၢႆၼႆႉ မၼ်းတိုၼ်းတေတၢႆၼႄႈၼွၼ်းၼႃႇ။ ၵူၼ်းၵေႃႉၼိုင်ႈၼႆႉ ၵိူတ်ႇမႃးၼႆႉ တိုၼ်းမီးတၢႆ၊ ပေႃးမီးၵိူတ်ႇၵေႃႈ တိုၼ်းမီးတၢႆ၊ ပေႃးမီးတၢႆၵေႃႈ တိုၼ်းမီးၵိူတ်ႇ။ ယဝ်ႉတႄႉဝႃႈ မၼ်းတေတၢႆမိူဝ်ႈလႂ်၊ မၼ်းတေတၢႆမိူဝ်ႈၼွၼ်းၼႃႇ မိူဝ်ႈယၢင်ႈၼႃႇ မိူဝ်ႈပႆၼႃႇ မိူဝ်ႈၵိၼ်ၼႃႇ မိူဝ်ႈၵဵဝ်ႇၼႃႇ မိူဝ်ႈလပ်းၼႃႇ မိူဝ်ႈဢွၵ်ႇတႃဢွၵ်ႇတၢင်း မိူဝ်ႈဢမ်ႇတၼ်းႁူႉတူဝ်တႄႉ ဢမ်ႇၸၢင်ႈဝႃႈ။ တၢႆၼႆႉ မၼ်းတိုၼ်းတေတၢႆဢမ်ႇႁၢင်ႉ၊ ၵူၼ်းႁဝ်းၵူႈၵေႃႉၵေႃႉၼႆႉ ၵိူတ်ႇမႃးတိုၼ်းတေလႆႈတၢႆဢႃႈ။ ၵူၺ်းၵႃႈ မိူဝ်ႈႁဝ်းမႃးသူႈတေႃႇမၼ်းၼႆႉ ပေႃးၵဝ်ဢမ်ႇတၢႆၵေႃႈ မႂ်းလူဝ်ႇတၢႆၼၼ်ႉၼႃႇ။ ဢတ်ႉတလူဝ်ႇတၢႆဢႃႈ။ ပေႃးတူဝ်ႁဝ်းဢမ်ႇတၢႆၵေႃႈ ဢတ်ႉတၼႆႉတေလႆႈတၢႆ။ ၽႂ်တၢႆၵေႃႈ မၼ်းလီ။ ႁိုဝ်တႄႉတႄႉ မၼ်းလူဝ်ႇဢဝ်ၶုၼ် ဝႆႉၸႂ်မိူၼ်ၶုၼ်သၢင်ႇသီႈၼၼ်ႉ ႁိုဝ်ၼၢႆးၽၢၼ်းတၢႆ ပေႃးဢမ်ႇၸႂ်ႈၸိူင်ႉၼၼ် မၼ်းတေၺႃးတိၵ်းတိၵ်းၼႃႇ။ မၼ်းတေၺႃးတိၵ်းတိၵ်းဢႃႈ။ ႁဝ်းတေလႆႈဝႆႉၸႂ်မိူၼ်ၶုၼ်သၢင်ႇသီႈ ဢမ်ႇလူဝ်ႇၵူဝ်ၵၢင်ႇၼၼ်ႉ လူဝ်ႇၵႂႃႇၶူပ်းပႅတ်ႈဢႃႈ။ ပေႃးၶူပ်းပႅတ်ႈယဝ်ႉၵေႃႈ သိူဝ်းသႃႇၸႂ်ယဝ်ႉ။ ဢၼ်တီႈႁဝ်းယွၼ်းလွတ်ႈ တီႈႁဝ်းသိုဝ်ႉ တီႈႁဝ်းတၢၼ်း တီႈႁဝ်းယွၼ်းလွတ်ႈၼၼ်ႉ ဢမ်ႇလူဝ်ႇယွၼ်းၵေႃႈ မၼ်းတိုၼ်းပူၼ်ႉဢႃႈ။ ဢပႃႇယသီႇၽုမ်ႇမိ ဢၼ်ဝႃႈၼၼ်ႉ ပေႃးႁဝ်းတိုဝ်းတွၵ်ႇ တတ်းၶၢတ်ႇမၼ်းလႆႈၼႆၵေႃႈ ပိတ်းပႅတ်ႈၵမ်းလဵဝ်။ ပေႃးပိတ်းပႅတ်ႈယဝ်ႉၵေႃႈ ယွၼ်းမႃးၵိူတ်ႇၵေႃႈ ဢမ်ႇမႃးၵိူတ်ႇဢႃႈ။ မိူင်းၽီဢၼ်ဝႃႈ သုၶ တီႈသိူဝ်းသႃႇၸႂ် ႁွင်ႉဝႃႈ ဢရိယႃႇ ဢၼ်ဝႃႈၼၼ်ႉ မၼ်းပဵၼ်ၵေႃႉၵႂႃႇတၢင်းၼႃႈ ဢမ်ႇထွႆလင်။ ပေႃးၵႂႃႇတၢင်းၼႃႈၵေႃႈ ဢမ်ႇပွၵ်ႈၶိုၼ်းဢႃႈ။ တီႈၵႄႇသုတ်းမၼ်းၵေႃႈ တေလႆႈတၢႆၶိုၼ်း ဢမ်ႇပူၼ်ႉၸဵတ်းၸၢတ်ႈ။ ဢၼ်ၼႆႉပဵၼ်ၵိုင်ႇတၢၼ်ႇ ပဵၼ်ၵူၼ်းႁတ်းႁၢၼ် ၵူၼ်းၵတ်ႉၶႅၼ်ႇဢေႃႈ။ ၵိုင်ႇတၢၼ်ႇပဵၼ်ၵူၼ်းပုတ်ႉထသႃႇသၼႃႇဢေႃႈ သိူဝ်းသႃႇၸႂ်ဢေႃႈ။ ဢၼ်ၼႆႉႁဝ်းယႃႇပေၵူဝ်၊ ဢၼ်ၼႆႉမၼ်းပဵၼ်လွၵ်းလၢႆး တႃႇတေပေႉမၼ်းၵႂႃႇ တေဝႃႈတႄႉ မၼ်းၽိတ်းတီႈလႂ် မၼ်းပိူင်ႈတီႈလႂ်ဢေႃႈၼႆ ၼင်ႇႁိုဝ်တေပေႃးဢမ်ႇႁၼ်ႁူႉၵွပ်ႈပိူဝ်ႈသင်ၼႆ ဢၼ်ၼႆႉႁႂ်ႈႁဝ်းထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်ႁဝ်းလီလီ ဝႃႈႁဝ်းပၢႆႈမၼ်းႁႃႉ။ ႁဝ်းတူၺ်းလီလီဢႃႈ ပေႃးမၼ်းမႃးၼႆႉ ႁဝ်းၼိုင်ပၼ်ၼႃႇ ႁဝ်းၶၢႆႉပၼ်ၼႃႇ ႁဝ်းၵူဝ်မၼ်းၼႃႇ ဢၼ်ၼႆႉ ႁဝ်းတေလႆႈထတ်းသၢင်ၼႂ်းတူဝ်ၼႂ်းၸႂ်ႁဝ်း။ ပေႃးႁဝ်းယင်းမီးၸိူင်ႉၼၼ်ယူႇတႄႉၵေႃႈ မၼ်းတေပဵၼ်ၼႃႈသုတ်းထၢႆႉၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းယုမ်ႇတုၵ်ႉၶၼၼ်ႉၵေႃႈ မၼ်းၵေႃႈတေပဵၼ်ၼႃႈသုတ်းထၢႆႉယူႇ။ ၵူၺ်းၵႃႈ ပေႃးႁဝ်းပၢႆႈတိၵ်းတိၵ်းၵေႃႈ မၼ်းဢမ်ႇပူၼ်ႉၼင်ႇၵဝ်ႇ။ ႁဝ်းတေလႆႈယိူၼ်ႉဢဝ်ၵမ်းၼိုင်ႈ မၼ်းတေမွၵ်ႈၵႃႈႁိုဝ်ၼႆ။ ၸဵပ်းပဵၼ်တုၵ်ႉၶၼႆႉၵေႃႈ ၼင်ႈတေႃႇထိုင်ႁိုဝ်မၼ်းပေႃးႁၢႆတူၺ်းလူး ၸဵပ်းၼၼ်ႉ။ တုၵ်ႉၶၼႆႉၵေႃႈ တေၼင်ႈႁိုဝ်မၼ်းပေႃးသုတ်းတူၺ်းလူး မၼ်းတေမွၵ်ႈၵႃႈႁိုဝ်ၼႆ တေလႆႈမီးၸႂ်တူဝ်ၼႆႉ။ ပေႃးမီးၸႂ်တူဝ်ၼႆႉလႆႈတႄႉ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းဢမ်ႇၵႆဢႃႈ ၸမ်ၸမ်ၵူၺ်း။ ဢမ်ႇၶႂ်ႈလႆႈၵေႃႈ တိုၼ်းလႆႈဢႃႈ ၼိပ်ႉပၢၼ်ႇ။ တွင်းဝႆႉၵမ်းၶေႃႈၼႆႉဝႃႈ သူႈတေႃႇထိုင်ၸဵပ်းမၼ်းပေႃးႁၢႆလူး မၼ်းတေမွၵ်ႈၵႃႈႁိုဝ်၊ မၼ်းတေၸဵပ်းပေႃးထိုင်မွၵ်ႈၵႃႈႁိုဝ်၊ သူႈႁဝ်းတုၵ်ႉၶမၼ်းပေႃးသဵင်ႈလူး မၼ်းတေမွၵ်ႈၵႃႈႁိုဝ်။ ဢၼ်ၼႆႉ ပေႃးၵေႃႉလႂ်ႁတ်းႁဵတ်းဢၼ်ၼႆႉၼႆတႄႉၵေႃႈ လပ်ႉလွင်းဢႃႈ တေလႆႈႁၼ်ၼႃႇ။ ဢမ်ႇၶႂ်ႈလႆႈၵေႃႈ တိုၼ်းတေလႆႈဢႃႈ။ ယွၼ်းၵႂႃႇၵေႃႈ ဢမ်ႇၵႂႃႇ ဢပႃႇယသီႇၽုမ်ႇၼႆႉ ပိတ်းၵႂႃႇႁင်းၵူၺ်းမၼ်းဢႃႈ ဢတေႃးမႅတ်ႉတိၵ်ႉဢႃႈ။ ႁဝ်းၵူႈၵေႃႉၵူႈၵူၼ်းၼႆႉ ဢမ်ႇၼိုင်ဢမ်ႇတူၼ်ႈ မူၼ်ႉယၢဝ်းယၢဝ်း ၶၢဝ်းယၢမ်းမိူၼ်ႁိုင် ႁႂ်ႈၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ ႁႂ်ႈတုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ သိုပ်ႇၵၢၼ်ပတိပတ်ႉ ဢၼတ်ႉတဝိပတ်ႉသၼႃႇ ၵႂႃႇတၢင်းၼႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတသဵင်ႈသဵင်ႈ။